မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 2 8 လိူၼ် 2018 ဝၼ်းသုၵ်းၶႃႈၼေႃႈ။ ၶၢဝ်ႇသၢၵ်ႈၶူးမိူင်းလီ ယူႇၸဵင်းမႆႇ ဢွၵ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် တွၼ်ႈၵၢၼ်သလႃႇၼေႃႈ၊ တွၼ်ႈၵၢၼ်သလႃႇ။ သလႃႇတႆးႁဝ်း မီးၼမ်။ ပေႃးႁဝ်းၵႂႃႇဝၢၼ်ႈလႂ်မိူင်းလႂ် ႁဝ်းတေလႆႈႁၼ်ဝႃႈ သလႃႇတႆးၼႆႉ မီးၵူႈဝၢၼ်ႈၼႃႇ။ ပေႃးႁဝ်းၵႂႃႇဝၢၼ်ႈလႂ် တီႈလႂ်ၵေႃႈ ပေႃးလင်ႁိူၼ်းမီး 30 ၼႆႉ ပေႃးလင်ႁိူၼ်းမီး 30 လင်ၼႆႉ သလႃႇသမ်ႉ ပေႃးမီးသွင်ၵေႃႉသၢမ်ၵေႃႉ။ ပုၼ်ႈတႃႇသလႃႇတႆးႁဝ်းၶႃႈ လီႁူႉ လီႁူႉတႄႉတႄႉ ၵမ်းလဵဝ်ၼႃႇ။ ၵူၺ်းၵႃႈ ပဵၼ်ထုင်းၸၢမ်ႇႁဝ်းၶႃႈၼေႃႈ။ ပေႃးပဵၼ်ပီႈၼွင်ႉၶႄႇၶဝ်တႄႉ ပေႃးလင်ႁိူၼ်းမီး 21 30 ၼႆႉ ပေႃးၵႂႃႇၼႆႉ ၶဝ်တေမီးႁူင်းႁဵၼ်းသွၼ်လိၵ်ႈၶႄႇၼႆ ၵမ်းလဵဝ်ၼႃႇ။ ၶႄႇၼႆႉ ၵျိူၵ်ႈလိၵ်ႈလၢႆးၼႃႇ၊ တႆးႁဝ်းသမ်ႉ ၵျိူၵ်ႈသလႃႇ။ ၶႄႇၼႆႉ ပေႃးတေယူႇမိူင်းလႂ်ၼႆၼႆႉ သွၼ်လိၵ်ႈတိၵ်းတိၵ်း၊ ၵၢင်ၼႂ်ၵေႃႈသွၼ်လိၵ်ႈ ၵၢင်ၶမ်ႈၵေႃႈသွၼ်လိၵ်ႈ။ ၶႄႇၵႂႃႇယူႇဝၢၼ်ႈလႂ် ပေႃးလင်ႁိူၼ်းၶဝ်မီး 30 ၼႆႉ ၶဝ်မီးႁူင်းႁဵၼ်းသွၼ်လိၵ်ႈၶႄႇၵမ်းလဵဝ်။ တႄႇဝႃႈ တႆးႁဝ်းၼႆႉ ႁူင်းႁဵၼ်းသွၼ်လိၵ်ႈၼႆႉ ဢမ်ႇလႆႈလီမီးၼႃႇ၊ လူဝ်ႇလီမီးဢိူဝ်ႈ ဝႃႈတႄႉတႄႉ လူဝ်ႇလီမီးဢိူဝ်ႈ။ ၵူၼ်းၵူႈၵေႃႉ လူဝ်ႇမေႃလိၵ်ႈမေႃလၢႆးၼႃႇ။ ပေႃးမေႃလိၵ်ႈမေႃလၢႆးၼႆႉ ၸၢင်ႈလႆႈတႅမ်ႈလႆႈၼႃႇ။ ပေႃးမဵဝ်းႁဝ်းဢမ်ႇတွင်းၵေႃႈ တႅမ်ႈဝႆႉၼႂ်းပပ်ႉ ၼႂ်းၽိုၼ်လိၵ်ႈၽိုၼ်လၢႆး၊ ပေႃးႁိုင်မႃး လုၵ်ႈလၢၼ်တေလႆႈဢၢၼ်ႇတူၺ်း တေလႆႈလွမ်တူၺ်း တေလႆႈႁေႃးတူၺ်းၼၼ်ႉၼေႃႈ။ လီႁူႉလိၵ်ႈ လီမေႃလိၵ်ႈ ၵူႈၵေႃႉၵူႈၵူၼ်းၶႃႈ။ ထုင်းၸၢမ်ႇသလႃႇတႆးႁဝ်းၼႃႇ၊ ထုင်းၸၢမ်ႇသလႃႇတႆးႁဝ်း ၵူၼ်းၵူႈပွၵ်ႈ ၵႆႉလႆႈလၢတ်ႈဝႃႈ ပေႃးဢမ်ႇႁူႉ ဢုပတေႇဝၢၼ်ႈမိူင်း၊ ပေႃးဢမ်ႇႁူႉ ပၵ်းပိူင်ဝၢၼ်ႈမိူင်း၊ ပေႃးဢမ်ႇႁူႉတြႃး ယႃႇပေႁဵတ်းၵူၼ်းတႅပ်းတတ်းဢမူႉ ပိူၼ်ႈဝႃႈၼၼ်ၸႃႉၼႃႇ။ ယႃႇပေႁဵတ်းၵူၼ်းတႅပ်းတတ်းဢမူႉ။ ၵူၼ်းဢၼ်တေတႅပ်းတတ်းဢမူႉတြႃးၼၼ်ႉ လူဝ်ႇလႆႈႁူႉ ဢုပတေႇဝၢၼ်ႈမိူင်း၊ လူဝ်ႇလႆႈႁူႉပၵ်းပိူင် ၽိင်ႈငႄႈၽိင်ႈထုင်း ၸႅင်ႈလႅင်းလီ လူင်ႉလႅင်းလီ၊ လူဝ်ႇလႆႈႁူႉပၵ်းပိူင် ၸီးၵၢၼ်း လႄႈ ဢုပတေႇပၵ်းပိူင်ၼႃႇ မူႇပိူင်ၼႃႇ။ ၸိူင်ႉၼၼ် ၸင်ႇၵွႆႈႁဵတ်း ၽူႈတႅပ်းတတ်းတြႃး။ ပေႃးၵႂၢမ်းမိူင်းထႆးၼႆႉ ပိူၼ်ႈဝႃႈ ၵူတ်းမၢႆၼႃႇ၊ တၢင်းတႆးႁဝ်းဝႃႈ မၢႆမီႈၼႃႇ ဝၢၼ်ႈမိူင်း။ ပေႃးၸိူင်ႉၼၼ် ၸင်ႇၵွႆႈႁဵတ်း ၽူႈတႅပ်းတတ်းတြႃး။ ပေႃးဢမ်ႇႁူႉၵေႃႈ ယႃႇပေႁဵတ်း ၵူၼ်းတႅပ်းတတ်းတြႃး။ ပေႃးႁဵတ်းၼႆ လႆႈဝူတ်ႈၼႃႇ၊ ၵွပ်ႈပိူဝ်ႈမၼ်းဢမ်ႇႁူႉ ႁဵတ်းႁွတ်ႈလူင်းၵႂႃႇၼႃႇ။ ၵူၼ်းႁဵတ်းသလႃႇသမ်ႉ တေလႆႈႁူႉထၢတ်ႈသီႇပႃးၼႃႇ၊ တေလႆႈႁူႉထၢတ်ႈသီႇပႃး။ ထၢတ်ႈသီႇပႃးၼႆႉ လုင်းသြႃႇမိူင်းလီၵေႃႈ လႆႈမိူဝ်းမိူင်းၵိုင်ၼႃႇ၊ မိူဝ်းႁဵၼ်းတီႈပေႃႈထဝ်ႈသြႃႇသုမိူင်းၵိုင်။ ပေႃႈထဝ်ႈသြႃႇသုမိူင်းၵိုင်ၼႆႉ ပဵၼ်သလႃႇလူင်ဢႃႉ၊ သလႃႇထဝ်ႈဢႃႉ၊ ဢႃႇယု 80 ပၢႆဢႃႉ။ မၼ်းၸဝ်ႈလၢတ်ႈဝႃႈ ထၢတ်ႈသီႇပႃးၼႆႉ မၼ်းဢမ်ႇၸႂ်ႈထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး၊ မၼ်းဢမ်ႇၸႂ်ႈၼႃႇ၊ မၼ်းဢမ်ႇၸႂ်ႈ။ ပေႃးၸိူင်ႉၼၼ်သမ်ႉ ပွင်ႇဝႃႈႁင်ဢႃႈ ပေႃႈထဝ်ႈသလႃႇလူင် ပေႃႈထဝ်ႈသြႃႇသုမိူင်းၵိုင် ၸင်ႇလၢတ်ႈဝႃႈ ၵူၼ်းႁဵတ်းသလႃႇၼႆႉၼႃႇ တေလႆႈႁူႉလွင်ႈထၢတ်ႈသီႇပႃး။ ပေႃးႁဝ်းႁူႉလွင်ႈထၢတ်ႈသီႇပႃးၼင်ႇ ႁဝ်းတေယူတ်းယႃပိူၼ်ႈ ပိူၼ်ႈၼႆႉ ႁဝ်းဢမ်ႇလူဝ်ႇယိူင်ႈမၢၼ်ႈ။ မၢၼ်ႈၼႆႉ ပေႃးလၢတ်ႈၵူၼ်းယူႇဢမ်ႇလီၼႆၵေႃႈ ၵမ်းဝႃႈၼႄးၽိူဝ်ႉၼႄးၽီ ၸႂ်ႉၵႃႇထႃႇ ယိပ်းၵေႃႉႁူဝ်ပိူၼ်ႈ ထဵၵ်းၵေႃႉႁူဝ်ပိူၼ်ႈ ၸႂ်ႉဝႃႈ ဢွၵ်ႇလႄႈ ၵႂႃႇလႄႈ မႂ်းလုၵ်ႉၵႃႈလႂ်မႃး မႂ်းပဵၼ်ၽႂ် ၸႃႉၵႃႈၸိူဝ်းၼႆႉ။ သလႃႇၸိူဝ်းၼၼ်ႉ ၶဝ်ပဵၼ်ၽိူဝ်ႉၼႆၶႃႈဝႃႈၼႃႇ။ သလႃႇၸိူဝ်းၼၼ်ႉ ၶဝ်ပဵၼ်ၽိူဝ်ႉ။ ၶဝ်ၼႄးပိူၼ်ႈဝႃႈ ၽိူဝ်ႉၶဝ်ႈ၊ မၼ်းဢမ်ႇၸႂ်ႈၽိူဝ်ႉၶဝ်ႈ၊ မၼ်းပဵၼ်လိူတ်ႈလူမ်းပဵၼ်ၵူၺ်း။ ၵူၺ်းၵႃႈ မၼ်းသမ်ႉၼႄဝႃႈ ပဵၼ်ၽိူဝ်ႉၶဝ်ဢိူဝ်ႈ ပဵၼ်ၽီႁဵတ်းဢိူဝ်ႈ ၽိူဝ်ႉႁဵတ်းဢိူဝ်ႈၼႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၼ်ႈၶဝ်ၼႆႉ ၶဝ်ၼႄပိူၼ်ႈတိၵ်းတိၵ်း။ ပေႃးပိူၼ်ႈယူႇဢမ်ႇလီၵႂႃႇၸူးၼႆ မဵဝ်းဢမ်ႇလီဢိူဝ်ႈ မဵဝ်းၼၼ်ႉမဵဝ်းၼႆႉဢိူဝ်ႈၼႆ ၼႄပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် မၢၼ်ႈၼႆႉ ၶဝ်ၸၢင်ႈၼႄပိူၼ်ႈ ယႃႇပေယိူင်ႈမၢၼ်ႈ။ ပေႃးၽႂ်ၵႂႃႇႁပ်ႉၶူးတီႈမၢၼ်ႈမႃးၵေႃႈ ယႃႇပေယိူင်ႈမၢၼ်ႈၼႃႇ။ ႁဝ်းလူဝ်ႇလႆႈယိူင်ႈတႆးႁဝ်းၼႃႇ။ တႆးႁဝ်းၼႆႉ ပိူၼ်ႈဢဝ်ထၢတ်ႈသီႇပႃးၼႆႉ ပဵၼ်ပိူင်ၶႃႈ။ ထၢတ်ႈသီႇပႃးၼႆႉ ပေႃႈထဝ်ႈသြႃႇသုမိူင်းၵိုင် လၢတ်ႈဝႃႈ လိင်း ဝူဝ်း သိူဝ် မူၼ်ႈ ၼႆၶႃႈဝႃႈ။ လိင်း ဝူဝ်း သိူဝ် မူၼ်ႈ ၼႃႇ။ လိင်း ဝူဝ်း သိူဝ် မူၼ်ႈ။ ႁဝ်းမႃးတူၺ်း ဢထိပ်ႉပႄႇမၼ်းၼေႃႈ၊ တူၺ်းတီႈပွင်ႇမၼ်း။ လိင်းၼႆႉ ၵိၼ်မၢၵ်ႇမႆႉ၊ ဝူဝ်းၼႆႉ ၵိၼ်ယိူဝ်ႈ၊ သိူဝ်ၼႆႉ ၵိၼ်ၼိူဝ်ႉ၊ မူၼ်ႈၼႆႉ ၵိၼ်ပႃၼႃႇ၊ မူၼ်ႈၼႆႉ ၵိၼ်ပႃ။ ပေႃးဝႃႈၵူၼ်းပဵၼ် ပေႃးလိူမ်ႈပဵၼ်ယေႃးၵႃႇ လိူၼ်မႂ်ႇ 1 ၶမ်ႈ ပေႃးၼႆၵေႃႈ မၼ်းၵိၼ်ၽိတ်းမၢၵ်ႇမႆႉ၊ မၢၵ်ႇမႆႉၼၼ်ႉ မၼ်းဢမ်ႇမႅၼ်ႈ မၼ်းႁႂ်ႈၵိၼ်မၢၵ်ႇမႆႉ ႁႂ်ႈလႆႈပဵၼ်မႃးယေႃးၵႃႇၼႃႇ၊ တေလႆႈၶိုၼ်းၵိၼ်ၼမ်ႉမၢၵ်ႇမႆႉၶိုၼ်း ၵႄႈၶိုၼ်းၼႃႇ၊ ၸင်ႇၵွႆႈၵႄႈလႆႈဝႃႈ။ ဢဝ်ၼမ်ႉမၢၵ်ႇမႆႉၶိုၼ်း တင်းယႃႈၵႄႈလႅတ်း သႂ်ႇလေႃးၵၼ်ၵိၼ်ၶိုၼ်းၼေႃႈ။ ႁႄႇလူဝ်ႇၶႃႈ။ ဢေႃႈ ယူႇ ၸႃႉမႃးတၢမ်တဵၼ်းၼႃႇ။ วันนี้ตามไม่ได้ครับ วันนี้ตามไม่ได้ครับ วันพุธ วันพุธได้กะ วันเสาร์ละ ၵူၼ်းထႆးဝႃႈ ဝၼ်းသႄႇ ဝၼ်းၽုၵ်ႈလႃႈ။ ၼၼ်ႉၵေႃႈ ဝၼ်းမႁိုဝ်းၵေႃႈမႃး မႁိုဝ်း မႁိုဝ်းမႃးတၢမ်ၼႃႇ။ တၢမ်မႃးလႄႈ ပေႃးဝႃႈပဵၼ်လဵၵ်ႈ 13 ၼႃႇ ဝၼ်းၼႆႉ ၶႃႈ။ ပေႃႈထဝ်ႈသြႃႇသုမိူင်းၵိုင်ဝႃႈ ပေႃးပဵၼ်ယေႃးၵႃႇ 1 ၶမ်ႈ ၵိၼ်ၽိတ်းမၢၵ်ႇမႆႉ ႁႂ်ႈလႆႈပဵၼ်မႃးၼႆၶႃႈဝႃႈၼေႃႈ။ ပေႃး 2 ၶမ်ႈသမ်ႉ ဝူဝ်းၼႆႉ ဝူဝ်းၼႆႉ ၵိၼ်ယိူဝ်ႈၼေႃႈ။ ၵူၼ်းၵေႃႉၼၼ်ႉ ၵိၼ်ၽိတ်းၽၵ်းၶဵဝ်ၼႃႇ ၽၵ်းယိူဝ်ႈၼၢင်းၶဵဝ် ပဵၼ်မႃးၼႃႇ ပဵၼ်ယေႃးၵႃႇမႃး။ ပေႃးပဵၼ် 3 ၶမ်ႈ သမ်ႉဝႃႈ ၵိၼ်ၽိတ်းၼိူဝ်ႉသေလႄႈ လိူမ်ႈပဵၼ်မႃးၼေႃႈ ပဵၼ်မႃး ယေႃးၵႃႇ ၵိၼ်ၼိူဝ်ႉႁင်းတဵမ်ႁူဝ်ၼႃႇ ၵိၼ်ၽိတ်းလွင်ႈၼိူဝ်ႉၼၼ်ႉၼႃႇ။ ပေႃးမိူင်းထႆးတေႃႈလဵဝ်ၼႆႉ ၼမ်ၼႃႇလူး လုၵ်ႈၸိၼ်ႉၵေႃႈၼိူဝ်ႉ မူဝႃႈ ၵႆႇဝႃႈၼႃႇ မီးၵူႈမဵဝ်းဢႃႉ ၼိူဝ်ႉၼၼ်ႉၼႃႇ ၵိၼ်ၽိတ်းၼိူဝ်ႉႁႂ်ႈပဵၼ်မႃးဝႃႈ။ ပေႃး 4 ၶမ်ႈၼႃႇ မူၼ်ႈၼေႃႈ ပေႃး 4 ၶမ်ႈ မူၼ်ႈ မူၼ်ႈဢၼ်ယူႇၼႂ်းၼမ်ႉၼၼ်ႉၼႃႇ မူၼ်ႈၼႆႉ တၢင်းၵိၼ်ၶဝ်ပဵၼ်ပႃၼေႃႈ ၶဝ်ၵေႃႈၵိၼ်ပႃၼၼ်ႉၼႃႇ။ ပေႃးၵူၼ်းပဵၼ်ယေႃးၵႃႇ 4 ၶမ်ႈၵေႃႈ ၵိၼ်ၽိတ်းပႃလႄႈ ပဵၼ်မႃးၼေႃႈ။ ၼၼ်ႉၼႃႇ သြႃႇတႆးႁဝ်းၼႆႉ ၵႄႈလိူဝ်သြႃႇမၢၼ်ႈၼႃႇ တူၺ်းလူး။ မၢၼ်ႈၼႆႉ ပေႃးပဵၼ်သင်ၵေႃႈ ၼႄးၽိူဝ်ႉ ၼႄးၽီ ၼႄးမဵဝ်းၼၼ်ႉမဵဝ်းၼႆႉၼႃႇ။ တႆးၶဝ် သြႃႇတႆးၶဝ်ၸဝ်ႈၼႆႉ ၶဝ်ဢဝ်ထၢတ်ႈသီႇပႃးၼႆႉမႃး တူၺ်းၵူၼ်းပဵၼ်ဝႃႈ ၵိူတ်ႇ တေပဵၼ်မိူဝ်ႈလႂ်ဢႃႈ ပဵၼ်လၢႆၶမ်ႈဢႃႈ ၼႆၼႃႇ။ ပေႃးဝႃႈပဵၼ် 1 ၶမ်ႈၼႆၵေႃႈ ဢေႃႈ ၵိၼ်ၽိတ်းၽၵ်းၶဵဝ်ဢႃႈ ၵိၼ်ၽၵ်းၶဵဝ် တင်းယႃႈၵႄႈလႅတ်းၶိုၼ်းၵေႃႈ ႁၢႆယဝ်ႉ ၼႆၼႃႇ။ ဢဝ်ယွတ်ႈၽၵ်းၶဵဝ်ၶိုၼ်း ၵႄႈၶိုၼ်း။ ပေႃးပဵၼ် 2 ၶမ်ႈၼႆၵေႃႈ ဢေႃႈ ၵိၼ်ၽိတ်း ၵိၼ်ၽိတ်း ပေႃး 1 ၶမ်ႈၼႆ မၢၵ်ႇမႆႉၶႃႈၼႃႇ ၵၼ်တေႃႇၶႃႈ။ ပေႃး 1 ၶမ်ႈၼႆ မၢၵ်ႇမႆႉ ၵိၼ်ၽိတ်းမၢၵ်ႇမႆႉၼႃႇ။ ပေႃး 2 ၶမ်ႈသမ်ႉ ၽၵ်းယိူဝ်ႈၼၢင်းၶဵဝ်၊ ပေႃး 3 ၶမ်ႈသမ်ႉ ၼိူဝ်ႉ၊ ပေႃး 4 ၶမ်ႈသမ်ႉ ပႃ ၼႆၶႃႈၼေႃႈ။ ၶႃႈၵေႃႈတႅမ်ႈမႃးသွင်မဵဝ်း ၼိုင်ႈ လိင်း၊ သွင် ဝူဝ်း၊ သၢမ် သိူဝ်၊ သီႇ မူၼ်ႈ။ ၼပ်ႉလူင်းၵႂႃႇၸိူင်ႉၼႆ တီႈလဵဝ် တင်ႈတႄႇ 1 ၶမ်ႈ မိူဝ်းထိုင် 15 ၶမ်ႈၼႃႇ၊ 1 ၶမ်ႈ ထိုင် 15 ၶမ်ႈ၊ 15 ၶမ်ႈ လွင်ႈၶမ်ႈ မိူဝ်းတေႃႇထိုင်လိူၼ်လပ်း ၼပ်ႉႁဵတ်းၼႆၶႃႈ။ ထၢတ်ႈသီႇပႃးၼႆႉ ၼပ်ႉႁဵတ်းၼႆၶႃႈ။ လိင်း ဝူဝ်း သိူဝ် မူၼ်ႈ၊ လိင်း ဝူဝ်း သိူဝ် မူၼ်ႈ၊ လိင်း ဝူဝ်း သိူဝ် မူၼ်ႈ ႁဵတ်းၼႆၵႂႃႇၶႃႈၼႃႇ။ ၼပ်ႉၵႂႃႇတေႃႇထိုင် 30 ဝၼ်းၼႆႉ မၼ်းၵိၼ်ၽိတ်း မၼ်းၵိၼ်ႁင်လႄႈ ပဵၼ်မႃးယေႃးၵႃႇၼႆၵေႃႈ ၶိုၼ်းဢဝ်ၼၼ်ႉၵႄႈၶိုၼ်း ႁႂ်ႈတင်းယႃႈၵႄႈလႅတ်း ႁႂ်ႈၵေႃႈႁၢႆဢႃႈၼေႃႈ၊ ယေႃးၵႃႇၵေႃႈႁၢႆဢႃႈ။ ၼႆႉပဵၼ်လၢႆးတူၺ်း ထၢတ်ႈသီႇပႃး သြႃႇတႆးၵူႈပွၵ်ႈ။ သြႃႇတႆးႁဝ်း ၵိုၵ်းပိုၼ်း မိူဝ်ႈၵွၼ်ႇမိူဝ်ႈမိုၼ်း ၼႃႇ။ ဢၼ်ၼႆႉ ပေႃႈသြႃႇသု မိူင်းၵိုင် ၸဝ်ႈဢႃႇယု 80 ပၢႆဢႃႉ ၼႃႇ တိုၵ်ႉၶႅင်ႁႅင်း ၶႅင်ႁႅင်း မီးဢဵၼ်မီးႁႅင်း ပဵၼ်ၵူၼ်းလီၼႃႇ။ ၵႂႃႇလႂ်ၵေႃႈ ၵႂႃႇလႆႈပႆႁွတ်ႈ ႁေႃႈၵႃးၵေႃႈလႆႈၼႃႇ ယင်းႁေႃႈၵႃးၵေႃႈလဵဝ် ၵႂႃႇႁဵတ်းသူၼ်ႁဵတ်းႁႆႈၵေႃႈလဵဝ် ၵႄႈၼႃႇ သြႃႇသု မိူင်းၵိုင်ၼႆႉ ၸဝ်ႈမီးတၢင်းႁူႉၼမ်ၸႃႉ။ ပေႃးၽႂ်ၽူႈလႂ် လီၵႂႃႇလဵပ်ႈႁဵၼ်းတၢင်းႁူႉတီႈၸဝ်ႈဝႆႉ ပေႃးၶႂ်ႈလႆႈတၢင်းႁူႉ လွင်ႈယႃထိူၼ်ႇယႃၶိူဝ်း လွင်ႈထၢတ်ႈသီႇပႃး ၼႃႇ မီးၼမ်ၼႃႇတၢင်းႁူႉၼႆႉ ၼႃႇ။ ပေႃးလႆႈႁူပ်ႉၸဝ်ႈၼႆႉ ယွၼ်းတၢင်းႁူႉၸဝ်ႈၼႆႉ ယွၼ်းတင်းဝၼ်းၵေႃႈ ဢမ်ႇသဵင်ႈလႆႈ ၼႃႇ။ ၵမ်းၼႆႉ သမ်ႉမႃးတူၺ်းထႅင်ႈ ၸဝ်ႈသြႃႇသုလူင်ၼႃႇ သြႃႇသုမိူင်းၵိုင် လၢတ်ႈဝႃႈ ပေႃးပဵၼ်ၵူၼ်းသိုၵ်းၼႆႉ ပေႃးပိူၼ်ႈမႃးသူင်ႇၶၢဝ်ႇ ၸွင်ႇၸႂ်ႈတႄႉႁႃႉ ဢမ်ႇၸႂ်ႈတႄႉၼႆၼႃႇ။ ဢၼ်ၼႆႉၵေႃႈ ပဵၼ်ၵူၼ်းတႆးႁဝ်းၵူႈပွၵ်ႈ ၸႂ်ႉတိုဝ်းၵၼ်မႃး။ ပိူၼ်ႈမႃးလၢတ်ႈၶၢဝ်ႇၼႆႉ ၸွင်ႇၸႂ်ႈတႄႉႁႃႉ ဢမ်ႇၸႂ်ႈတႄႉ၊ ၵႂၢမ်းပိူၼ်ႈမႃးလၢတ်ႈၼႆႉ ၸွင်ႇမၢၼ်ႇဢမ်ႇမၢၼ်ႇၼႆၼေႃႈ။ ၼႆႉၵေႃႈ သမ်ႉမီးလၢႆးတူၺ်းထႅင်ႈ။ ၶၢဝ်ႇဢၼ်ၼႆႉသမ်ႉ မီးႁႃႈၵမ်းၶႃႈ၊ မီးႁႃႈၵမ်း။ ၵႂၢမ်းၼပ်ႉမီးႁႃႈၵမ်း၊ 1 ထိုင် 5 ၼႃႇ၊ 1 ၶမ်ႈထိုင် 5 ၶမ်ႈ၊ 5 ၶမ်ႈထိုင် 10 ၶမ်ႈ၊ 10 ၶမ်ႈထိုင် 15 ၶမ်ႈ ႁဵတ်းၼႆၼေႃႈ။ ၼႆႉမီးႁႃႈၵမ်း ၵႂၢမ်းဢၢၼ်ႇ။ ၼိုင်ႈ သိူဝ်၊ သွင် မီ၊ သၢမ် ငူး၊ သီႇ ႁုင်ႉ၊ ႁႃႈ တဝ်ႇ ၼႃႇ။ ပေႃးပိူၼ်ႈမႃးသူင်ႇၶၢဝ်ႇဝႃႈ ပေႃးဝႃႈ မၢၼ်ႈမႃးဢိူဝ်ႈ ၼႆ ပေႃးပိူၼ်ႈမႃးလၢတ်ႈၼႆ ပေႃးပဵၼ် 1 ၶမ်ႈ ၼႃႇ ပဵၼ်သိူဝ်ဢႃႉ မႃးၵမ်းလဵဝ်ဢႃႉ ၼႆဝႃႈ ပေႃးတဝႃႈ သိူဝ်ၼႆႉ မႃးၵမ်းလဵဝ် တင်းသူင်ႇၶၢဝ်ႇ တင်းမႃးႁွတ်ႈမိူဝ်ႈလဵဝ်ၵၼ်ၼႃႇ ၼႆဝႃႈ။ ပေႃး 2 ၶမ်ႈ မီ၊ ပေႃးမီတႄႉ မၼ်းထိူင်းၼေႃႈ၊ မၼ်းမီတႄႉ မႃးထိူင်း မႃးထိူင်းဢႃႉ ၼၢၼ်းႁွတ်ႈဢႃႉ။ ပေႃး 3 ၶမ်ႈ ပဵၼ်ငူးၼႃႇ၊ ငူးၼႆႉၵေႃႈ မႃးၵမ်းလဵဝ်ၼႃႇ ပေႃးထဝ်ႈၼေႃႈ။ ငူးၵေႃႈ မႃးထိုင်ၵမ်းလဵဝ်ၼႃႇ။ ႁႃး ငူးၼႆႉ မႃးတႅမ်ႇၼႃႇ ပေႃးထဝ်ႈဝႃႈ ပေႃးပိူၼ်ႈမႃးသူင်ႇၶၢဝ်ႇ ပဵၼ် 3 ၶမ်ႈ မႄႈၺႃးတူဝ်ငူးၼႆႉ မႃးၸွမ်းလိၼ်ၵမ်းလဵဝ်ၼႃႇ။ ပေႃး 4 ၶမ်ႈ ပဵၼ်ႁုင်ႉၼႃႇ။ ပေႃး 3 ၶမ်ႈၼႆႉ တင်းၵူၼ်းပွင်ၶၢဝ်ႇ တင်းယၢၼ်ႇသူႇၼႆႉ ႁွတ်ႈမိူဝ်ႈလဵဝ်ၵၼ်ၼႃႇ မႃးၸွမ်းၵၼ်ၼႃႇ။ ပေႃးတေပၢႆႈၵေႃႈ လူဝ်ႇပၢႆႈဝႆးဝႆး၊ ပေႃးဢမ်ႇပၢႆႈၵေႃႈ လူဝ်ႇႁၢင်ႈႁႅၼ်းဝႆႉၵမ်းလဵဝ်ၼႃႇ။ ပေႃး 4 ၶမ်ႈသမ်ႉ ပဵၼ်ႁုင်ႉ၊ ပေႃးပဵၼ်ႁုင်ႉ ပေႃးႁုင်ႉၼႆႉ ၵၢပ်ႈပၢၼ်မိူဝ်ႈလဵဝ် ႁိူဝ်းဝိၼ်ၼႆႉၵၼ်ၼေႃႈ၊ ႁိူဝ်းဝိၼ်မႃး ၼႃႇ။ 4 ၶမ်ႈၼႆႉ ႁိူဝ်းဝိၼ် မႃးသုင်ၼေႃႈ၊ ႁုင်ႉၼႆႉ ဝိၼ်မႃးၼေႃႈ။ ၼႃႇ ပေႃးပဵၼ်ၵူၼ်းၼေႃႈ မႃးႁႃႉ မႃးၵမ်းလဵဝ်ႁႃႉ၊ မႃးၵမ်းလဵဝ် ႁုင်ႉၼႆႉၼေႃႈ၊ ဝႆးၼေႃႈ၊ တႃလီၼေႃႈ။ တႃလီၼႃႇ ႁုင်ႉၼႆႉ။ ပေႃး 5 ၶမ်ႈ ပဵၼ်တဝ်ႇ ၼႃႇ။ ပေႃးတဝ်ႇတႄႉ ထိူင်းၼႃႇ မႃးလွႆးလွႆး။ ပေႃး 5 ၶမ်ႈၼႆႉ ၵႆႉပႅၼ်ႇၵႂႃႇၶိုၼ်းတၢင်းလင် မၼ်းၸင်ႇမႃးထိုင်ႁဝ်းၶႃႈဢႃႈ။ ဢၼ်ၼႆႉ လၢႆးထွမ်ႇၶၢဝ်ႇ ပေႃးပိူၼ်ႈမႃးပွင်ႇၶၢဝ်ႇ ၸွင်ႇမႅၼ်ႈႁႃႉ ၸွင်ႇၸႂ်ႈတႄႉႁႃႉၼႆ ဢၼ်ၼႆႉၵေႃႈ မီးႁႃႈၵမ်းၼေႃႈ။ သိူဝ် မီ ငူး ႁုင်ႉ တဝ်ႇ ၼႃႇ။ သိူဝ် မီ ငူး ႁုင်ႉ တဝ်ႇ။ သိူဝ်ၼႆႉ ၽုင်းယႂ်ႇၼႃႇ။ ၼႃႇ သိူဝ်ၼႆႉ ၽုင်းယႂ်ႇ မၼ်းၵႆႉဢဝ်ၽုင်းၼႆႉ မၼ်းၸူးမႃးၶႃႈ၊ မၼ်းဢဝ်ၽုင်းတၶူဝ်းယႂ်ႇၵူၺ်း ၼႃႇ။ ပေႃးမီးၵူၼ်း 10 ၵေႃႈ ပိူၼ်ႈဝႃႈမီး 30-40 ဢႃႉ မီး 70-80 ဢႃႉ ၼႆၵႃႈ လူမ်းယႂ်ႇၼႃႇ ၽုင်းယႂ်ႇ။ ၼႆႉပဵၼ်ပုၼ်ႈတႃႇ ၽူႈသြႃႇတႆးႁဝ်း ၵူႈပွၵ်ႈ ၽူႈသြႃႇတႆးႁဝ်း ၵူႈပွၵ်ႈၼႆႉ ပေႃးၶဝ်ယႃၵူၼ်းၼႆႉ ၶဝ်ဢမ်ႇၼႄးၽိူဝ်ႉ ဢမ်ႇၼႄးၽီ၊ ၶဝ်တူၺ်းဝႃႈ ပဵၼ်မိူဝ်ႈလႂ်ၶႃႈ ပဵၼ်လၢႆၶမ်ႈ လိူမ်ႈပဵၼ်မိူဝ်ႈလၢႆၶမ်ႈၶႃႈၼႆ ၶဝ်တူၺ်းၸွမ်းထၢတ်ႈသီႇပႃးႁႂ်ႈယႃ။ ယဝ်ႉၵေႃႈ ပေႃးပဵၼ်ၶၢဝ်ႇငၢဝ်းၵေႃႈ တူၺ်းၸွမ်းၶမ်ႁႂ်ႈထွမ်ႇတူၺ်း ၸႂ်ႈတႄႉဢမ်ႇၸႂ်ႈတႄႉၼႃႇ။ ယဝ်ႉၵေႃႈ ထႅင်ႈမဵဝ်းၶႃႈ ဢၼ်ၼႆႉသမ်ႉ သြႃႇၸၢမ်ႇယွတ်ႈၶိူဝ်းၼႃႇ၊ သြႃႇၸၢမ်ႇယွတ်ႈၶိူဝ်း ၼႆႉတႄႉပဵၼ်မုၼ်ၸဝ်ႈ ၸေႃးတိၵၼႆႉ ၵူၼ်းလၢႆးၶႃႈ။ တႄႇၸဝ်ႈမိူဝ်း မီးၼႂ်းမိူင်းၵူၼ်း မီးဢႃႈ ဢမူၺ်ႇၸဝ်ႈၼႆႉ ၵိုတ်းဝႆႉ။ ဢၼ်ၼႆႉသမ်ႉ ၵမ်းတူၺ်းလိူတ်ႈၶႃႈ။ ၵမ်တူၺ်းလိူတ်ႈ ၵမ်လိူတ်ႈ ၵမ်လူမ်းသေၵေႃႈဝႃႈ မၼ်းပဵၼ်ယွၼ်ႉဢီႈသင်ၼေႃႈ၊ လိူတ်ႈလူမ်းမၼ်းၼႆႉ ၵိၼ်ဢီႈယၢမ်းထုၵ်ႇႁႃႉ၊ ဢၢပ်ႇၼမ်ႉၽိတ်းႁႃႉ၊ လႆႈလႃႇမႅၼ်ႈ ၸဝ်ႈထွတ်ႈၸဝ်ႈမျၢတ်ႈႁႃႉ၊ လူဝ်ႇလႆႈၶၢႆႉတီႈၼွၼ်းႁႃႉ၊ ဢမ်ႇၼၼ်ၵေႃႈ လူဝ်ႇလႆႈတၢင်ႇသွမ်းတေႃႇဢသၢၵ်ႈၸေႇႁႃႉ၊ လူဝ်ႇလႆႈပွႆႇပႃႁႃႉ၊ လူဝ်ႇလႆႈတႆႈတဵၼ်းသိုပ်ႇၸတႃႇႁႃႉ၊ ၼႆၵေႃႈ မၼ်းၼႄဝႆႉၼႂ်းၵမ်လိူတ်ႈၼႆႉၶႃႈ။ ၼႆႉၵေႃႈ သမ်ႉပဵၼ်လၢႆးၵမ်လိူတ်ႈ သြႃႇငဝ်း သြႃႇၵဝ်ႉတႄႉ ပဵၼ်ၽႂ်တႄႉ ႁဝ်းၶႃႈၵေႃႈဢမ်ႇႁူႉ။ ႁဝ်းၶႃႈႁၼ်ၼႂ်းပပ်ႉ သြႃႇၸၢမ်ႇယွတ်ႈၶိူဝ်း ဢမ်ႇၼၼ်ၵေႃႈ မုၼ်ၸဝ်ႈၸေႃးတိၵ လၢႆးၶႃႈ ႁဵတ်းဝႆႉ ႁဝ်းၶႃႈၵေႃႈ ဢမ်ႇတၼ်းၶိုတ်းၸဝ်ႈ၊ ႁဝ်းၶႃႈလႆႈႁၼ်ပပ်ႉလိၵ်ႈၸဝ်ႈ ႁေၵေႃႈ ဢဝ်မႃးၸႂ်ႉတိုဝ်း၊ ႁဝ်းၶႃႈၵေႃႈ ၸႂ်ႉၸွမ်းၸဝ်ႈ။ ပေႃးႁဝ်းၶႃႈလႆႈၵမ်မိုဝ်းၶဝ် ၵူၼ်းပဵၼ်ၼၼ်ႉ ႁေထၢမ်တူၺ်းဝႃႈ ၸွင်ႇမႅၼ်ႈႁိုဝ်၊ ပီႈၼွင်ႉသမ်ႉဝႃႈ ဢိူဝ်ႈ ၸႂ်ႈၶႃႈဢိူဝ်ႈ ၼႆ ဝႃႈၸိူင်ႉၼၼ်၊ ၸႂ်ႈၶႃႈဢိူဝ်ႈ ပဵၼ်ၸိူင်ႉၼၼ်ၶႃႈဢိူဝ်ႈ ၼႆ သမ်ႉဝႃႈၸိူင်ႉၼၼ်ၵေႃႈ ၵွပ်ႈပိူဝ်ႈ ဢဝ်ၵၢၼ်တူဝ်ထူပ်းႁေ မႃးတေႃႉတႆႇၶႆႈၼႄၵၼ်ၶႃႈ ၼႆတႄႉ။ ၸင်ႇဝႃႈ သြႃႇတႆးႁဝ်းၼႆႉ လူဝ်ႇလႆႈႁႃပိင်ႇၺႃႇၼမ်ၼမ်၊ လူဝ်ႇလႆႈႁႃတၢင်းႁူႉၼမ်ၼမ်။ သြႃႇတႆးႁဝ်းၼႆႉ ပိူၼ်ႈယုမ်ႇယမ်ၼႃႇ၊ ၵူၼ်းထႆးၵေႃႈယုမ်ႇသြႃႇတႆး၊ ၵူၼ်းယူၼ်းၵေႃႈယုမ်ႇသြႃႇတႆး၊ ၵူၼ်းတႆးၵေႃႈယုမ်ႇသြႃႇတႆး။ သြႃႇတႆးႁဝ်းၶဝ် ၵူႈၸဝ်ႈၵူႈၸဝ်ႈ လူဝ်ႇလႆႈၵမ်သိၼ်ႁႃႈၶႃႈၼေႃႈ၊ ၵမ်သိၼ်ႁႃႈ ၵမ်မႅၼ်ႈမႅၼ်ႈ ၵမ်မၢၼ်ႇမၢၼ်ႇၶႃႈ သိၼ်ႁႃႈၼႆႉ။ မိူဝ်ႈၶႃႈပဵၼ်မုၼ်ၸၢင်း တပႄးၸဝ်ႈဝုၼ်းၸုမ်ႉ ႁႂ်ႈလႆႈထၢၵ်ႈလူင်းမႃးၼၼ်ႉ မိူဝ်ႈၶႃႈတေၽၢတ်ႇတီႈၸဝ်ႈႁဝ်း မႃးၶိုၼ်းၼႂ်းတီႈႁိူၼ်းၼႆႉ ၸဝ်ႈဝႃႈ ၵူၼ်းႁိူၼ်းၼႆႉၼႃႇ ပေႃးၵမ်သိၼ်ႁႃႈၼႆႉ မၼ်းတိုၼ်းတုၵ်ႉၶ။ ပေႃးၵမ်သိၼ်ႁႃႈ ပေႃးၵမ်လႆႈသိၼ်ႁႃႈၵေႃႈ ဢမ်ႇၽၢၼ်။ ၵႂၢမ်းသင်ႇၸဝ်ႈမီးၸိူင်ႉၼႆၵႃႈ ၵမ်သိၼ်ႁႃႈၼႆႉ ၵႄႈၼႃႇ။ ၶႃႈၵေႃႈလၢတ်ႈဝႃႈ ၶႃႈ ၼႃႈၵၢၼ်ၶႃႈၼႆႉ တူၺ်းပေႇတၢင်ႇ တႆႈတဵၼ်းဢၢင်း ၸိူင်ႉၼၼ်ၶႃႈဢေႃႈ။ ၸဝ်ႈၵေႃႈဢမ်ႇဝႃႈသင်ၵေႃႈၼႃႇ၊ ၸဝ်ႈၶူးၶဝ်ၵေႃႈဢမ်ႇဝႃႈသင်။ ၵူၺ်းၵႃႈဝႃႈ ပဵၼ်ၵူၼ်းၼႆႉၼႃႇ လူဝ်ႇလႆႈၵမ်သိၼ်ႁႃႈၼႃႇ၊ သိၼ်ႁႃႈ ဢၼ်ၼၼ်ႉပဵၼ်ဢၵျၢင်ႉတၢင်းၵမ်တူဝ်ၵဝ်ႇ။ ၵူၺ်းၵႃႈ ၼွၵ်ႈသေသိၼ်ႁႃႈယဝ်ႉ လူဝ်ႇလႆႈႁႃတၢင်းႁူႉတႃႇသေႇၶႃႈဢေႃႈ ၼႃႇ၊ လူဝ်ႇႁႃတၢင်းႁူႉၼမ်ၼမ်။ ပေႃးဢမ်ႇႁူႉၵေႃႈထၢမ်၊ ပေႃးဢမ်ႇႁူႉၵေႃႈႁႂ်ႈထၢမ်ၼမ်ၼမ်၊ ယႃႇပေဢၢႆပိူၼ်ႈၶႃႈ။ လွင်ႈထၢမ်ပိူၼ်ႈၼႆႉ လႆႈတၢင်းႁူႉၶႃႈဢေႃႈ။ ပေႃးၵႂႃႇႁၼ်ၵူၼ်းထဝ်ႈၼႃႇ ၵူၼ်းထဝ်ႈၵူၼ်းၵႄႇၼႆႉ ၶဝ်မီးတၢင်းႁူႉၼမ်ၼႃႇ၊ ၶဝ်ႁၼ်ၽႃႉၶဵဝ်ဢွၼ်တၢင်းႁဝ်းၼႃႇ။ ႁဝ်းတေထၢမ်ၶဝ် ဢၼ်ၼႆႉႁဵတ်းႁိုဝ်ၶႃႈ၊ ဢၼ်ၼႆႉၶႃႈဢမ်ႇပွင်ႇၸႂ်ၶႃႈၼႆႉ၊ မဵဝ်းၼႆႉၼႆႉ ပဵၼ်ႁိုဝ်ၶႃႈၼႆ ၵႂႃႇထၢမ်ၵူၼ်းထဝ်ႈ။ ၵူၼ်းထဝ်ႈၼႆႉ ၶဝ်မီးတၢင်းႁူႉဢေႃႈ။ ၵူၺ်းၵႃႈ ၵူၼ်းထဝ်ႈၼႆႉ ၶဝ်မေႃဢၢၼ်းၼႃႇပိူၼ်ႈ၊ ပေႃးႁဝ်းဢမ်ႇၵႂႃႇထၢမ်ၼႆ ၶဝ်ဢမ်ႇလၢတ်ႈႁဝ်း။ ၶဝ်ထၢင်ႇဝႃႈ ႁဝ်းၼႆႉ လႆႈသွၼ်ပိင်ႇၺႃႇ ၶိုတ်းၵၢပ်ႈၶိုတ်းပၢၼ် ၵၢပ်ႈပၢၼ်မႂ်ႇ ၵျႃႉၼႃႇ လႅတ်းၼႃႇ ႁူႉၼႃႇ လၵ်းၼႃႇ ၶဝ်ထၢင်ႇႁဝ်းၸိူင်ႉၼႆ။ မၼ်းဢမ်ႇၸႂ်ႈလႃႈၼႃႇ။ ၵၢပ်ႈပၢၼ် မိူဝ်ႈၵူႈပွၵ်ႈၼၼ်ႉ ပိူၼ်ႈမီးသိၼ်မီးထမ်း ပိူၼ်ႈမီးၵတိသဵတ်ႈၸႃႇ ၵူၼ်းၵူႈပွၵ်ႈၼႆႉ ႁဝ်းလူဝ်ႇၵႂႃႇထၢမ်ၶဝ်။ တၢင်းႁူႉၼႆႉၵေႃႈ မီးတီႈၶဝ်ဢႃႈ။ ၵႂၢမ်းလီ ၵႂၢမ်းသွၼ် ၵႃႇထႃႇၶႅမ်ႉၶႅမ်ႉ တၢင်းႁူႉလီလီ ၼႃႇ ၵႂၢမ်းသိုဝ်ႈၵႂၢမ်းၸႂ်ႈၼႆႉ မီးတီႈၶဝ်ၸဝ်ႈ ၼႃႇ။ ၵူၼ်းတေႃႈလဵဝ်ၼႆႉ ၵူၼ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဵၼ်းပိင်ႇၺႃႇသုင် ႁဵၼ်းပိင်ႇၺႃႇၼမ် ၶဝ်ၸဝ်ႈၵေႃႈ ဢမ်ႇႁူႉၸေး ၼႃႇ ဢမ်ႇႁူႉၸေးၶႃႈ။ ၵူၼ်းႁဵၼ်းပိင်ႇၺႃႇသုင်ၼႆႉ တေႃးသယႂ်ႇ မႃႇၼယႂ်ႇ ၼႃႇ ႁူဝ်ၸႂ်ၽႅၼ်သုင် ၵီးၵေႇသမ်ႇ ၼႃႇ ၵူၼ်းၸိူဝ်းၼႆႉၼႆႉ ၵူႈၵေႃႉၶႃႈ။ ၵူၺ်းၵႃႈ ပေႃးႁဝ်းၶႃႈဝႃႈ ၶဝ်ၸဝ်ႈပဵၼ်ၵူၼ်းသမ်ႇ ၵူၼ်းၵီးၵေႇ ၵူၼ်းမႃႇၼယႂ်ႇၼႆ ႁဝ်းဢမ်ႇၵႂႃႇလၢတ်ႈတေႃႇၶဝ်ၼႆ ၶဝ်ၶႅၼ်းလၢတ်ႈတေႃႇႁဝ်း။ ႁဝ်းလူဝ်ႇလႆႈၶဝ်ႈႁႃၶဝ် ႁဝ်းလူဝ်ႇယွမ်းတူဝ်ယွမ်းၸႂ် ၼႃႇ ၶဝ်ႈႁႃၶဝ် ႁႂ်ႈလႆႈတၢင်းႁူႉၼၼ်ႉ။ ၵူၼ်းပၢၼ်မႂ်ႇၵေႃႈ ႁဝ်းလူဝ်ႇႁႃ၊ ၵူၼ်းပၢၼ်ၵဝ်ႇၵေႃႈ ႁဝ်းလူဝ်ႇႁႃဝႆႉ ၼႃႇ။ လၢႆးၵဝ်ႇယႃႇႁႂ်ႈႁၢႆ ပၢၼ်မႂ်ႇႁႂ်ႈၶိုတ်းၵၢပ်ႈ ပိူၼ်ႈဝႃႈၼၼ်ၼေႃႈ။ ၵူၼ်းၵဝ်ႇ ၵူၼ်းၵႄႇ ၵူၼ်းထဝ်ႈၼႆႉ ႁဝ်းလူဝ်ႇၵႂႃႇၵၼ်ႇတေႃးၶဝ်၊ ႁဝ်းလူဝ်ႇၵႂႃႇဝႆႈၶဝ်၊ ႁဝ်းလူဝ်ႇၵႂႃႇလႄႇၶဝ်၊ ပေႃးတၼ်းတၼ်းၵေႃႈ ၵႂႃႇယွၼ်းဢုပ်ႇၶဝ် လႆႈတၢင်းႁူႉၼမ်ယဝ်ႉၶႃႈ။ မဵဝ်းဢၼ်ႁဝ်းၶႃႈဢမ်ႇႁူႉၼၼ်ႉ ၶဝ်ၸဝ်ႈႁူႉ။ ၵွပ်ႈပိူဝ်ႈၶဝ်ၸဝ်ႈယူႇမိူင်းၵူၼ်းမႃးႁိုင်ၼႃႇ ၼႃႇ၊ ၶဝ်ၸဝ်ႈယူႇပီယၢဝ်းၶၢဝ်းႁိုင်။ ၵူၼ်းလႄႇမိူင်း 10 မိူင်း ၼႃႇ ၵျႃႉလိူဝ်ဝႃႈ ၵျႃႉလိူဝ်ၵူၼ်းႁဵၼ်းလိၵ်ႈ 10 တၢၼ်းၼႆဝႃႈ ပိူၼ်ႈဝႃႈ ၼႃႇ။ ၵူၼ်းႁဵၼ်းလိၵ်ႈဢွင်ႇ 10 တၢၼ်းၼႆႉ ပႆႇၵျႃႉပဵင်းၵူၼ်းလႄႇမိူင်း 10 မိူင်းၼႆဝႃႈ။ ၵူၼ်းလႄႇမိူင်းလႄႇဝၢၼ်ႈ လႄႇမိူင်းလႄႇဝၢၼ်ႈ လႄႇမိူင်းၼႆႉ ၶဝ်လႆႈတၢင်းႁူႉၼမ်၊ ၶဝ်မီးတၢင်းႁူႉၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁႃတၢင်းႁူႉယႂ်ႇ တၢင်းႁူႉယႂ်ႇ တၢင်းႁၼ်ၵႂၢင်ႈ မႃးသႂ်ႇတူဝ်ၸဝ်ႈၵဝ်ႇ ႁႃပိင်ႇၺႃႇ ႁႃတၢင်းႁူႉ ႁႂ်ႈလႆႈတၢင်းႁူႉ ႁႂ်ႈလႆႈပိင်ႇၺႃႇ ထႅမ်ၶဝ်ႈမႃးထႅင်ႈ မီးယဝ်ႉ ႁႂ်ႈမီးထႅင်ႈ ႁူႉ ႁႂ်ႈႁူႉထႅင်ႈၼႃႇ။ လုင်းသႅင်ၸိုၼ်ႈ ဢၼ်တၢႆၵႂႃႇၼၼ်ႉ ပိူၼ်ႈႁွင်ႉဝႃႈ သၶႁၼၼ်ႉ ၸဝ်ႈသႅင်ၸိုၼ်ႈၼၼ်ႉ မၼ်းပဵၼ်ပေႃႈၶၢမ်ႇၶႃႈၼႃႇ။ မိူဝ်ႈၶႃႈပဵၼ်ၸဝ်ႈသၢင်ႇ ပဵၼ်ပေႃႈၶၢမ်ႇၶႃႈ။ မၼ်းၸဝ်ႈသွၼ်ဝႃႈ ၵူၼ်းႁဝ်းၼႆႉ လူဝ်ႇပႃးထူင်သွင်လုၵ်ႈဢိူဝ်ႈ ဝႃႈၸိူင်ႉၼၼ်ၼႃႇ။ လူဝ်ႇပႃးထူင်သွင်လုၵ်ႈဢိူဝ်ႈၼႆ။ ၶႃႈသမ်ႉထၢမ်ဝႃႈ ႁဵတ်းသင်လွင်ႈပႃးထူင်သွင်လုၵ်ႈၶႃႈလႃႇၼႆ။ မၼ်းဝႃႈ ၵူၼ်းႁဝ်းၼႆႉ ပႃးတႃႇသေႇဢိူဝ်ႈ ထူင်ၼႆႉ လူဝ်ႇမီးသွင်လုၵ်ႈဢိူဝ်ႈ။ တႃႇလုၵ်ႈၼႆႉ သႂ်ႇပပ်ႉဢၼ်ႁဝ်းတႅမ်ႈဝႆႉ၊ တႃႇလုၵ်ႈႁဝ်းသမ်ႉ ၵႂႃႇယွၼ်းဢဝ်တၢင်းႁူႉသႂ်ႇထႅင်ႈ ႁဵတ်းၼႆဢိူဝ်ႈ ပႃးထူင်သွင်လုၵ်ႈဢိူဝ်ႈ။ ဢေႃႈ တီႈပွင်ႇမၼ်းၼႆႉ ၶဝ်ၸဝ်ႈသွၼ်ႁဝ်းၼႆႉ ၵူၼ်းမိူဝ်ႈၵူႈပွၵ်ႈ ၵူၼ်းမိူဝ်ႈၵွၼ်ႇၼႆႉ ၶဝ်ဝႃႈ တၢင်းႁူႉဢၼ်ႁဝ်းမေႃဝႆႉၼၼ်ႉ ၵဵပ်းဝႆႉၼႂ်းတူဝ်ၼႂ်းၸႂ်ႁဝ်း။ ႁဝ်းလူဝ်ႇၵႂႃႇႁႃထႅင်ႈ တၢင်းႁူႉၽၢႆႇၼွၵ်ႈ ဢၼ်ႁဝ်းပႆႇႁူႉ၊ ႁဝ်းလူဝ်ႇၵႂႃႇထၢမ်ထႅင်ႈ၊ ႁဝ်းလူဝ်ႇၵႂႃႇလဵပ်ႈႁဵၼ်းထႅင်ႈ၊ ႁဝ်းလူဝ်ႇၵႂႃႇလေႉလႃထႅင်ႈ၊ ႁဝ်းတေလႆႈတၢင်းႁူႉတၢင်းၼွၵ်ႈမႃးထႅမ်ထႅင်ႈၶႃႈဢိူဝ်ႈ။ ၼႆႉ ပိူၼ်ႈသွၼ်ႁဝ်းၼႃႇ။ ၸင်ႇဝႃႈ ၵူၼ်းၵူႈၵေႃႉၼႃႇ ယႃႇပေယူႇလၢႆ ယႃႇပေယူႇလၢႆလႃးလႃး။ တူၺ်းၵေႃႈ တူၺ်းၵၢၼ်ဝၢၼ်ႈၵၢၼ်မိူင်း တူၺ်းၶၢဝ်ႇ တူၺ်းငၢဝ်း တူၺ်းတႃႇသေႇ တူၺ်းလိၵ်ႈ တူၺ်းလၢႆး ဢၢၼ်ႇလိၵ်ႈဢၢၼ်ႇလၢႆးၼမ်ၼမ်။ တၢင်းႁူႉၼႆႉ မၼ်းမီးၼႂ်းလိၵ်ႈလၢႆး။ ပပ်ႉလိၵ်ႈၼႆႉ ပဵၼ်တႆးၵေႃႉလီလိူဝ်ပိူၼ်ႈဢႃႈ။ ပေႃးႁဝ်းၵႂႃႇယူႇၵေႃႉလဵဝ်ၼႆၵေႃႈ ႁဝ်းၼင်ႈတူၺ်းပပ်ႉလိၵ်ႈႁဝ်း၊ ပေႃးႁဝ်းၼွၼ်းၼၢၼ်းလပ်းၼႆၵေႃႈ ႁဝ်းတူၺ်းပပ်ႉလိၵ်ႈႁဝ်း၊ ပေႃးႁဝ်းၵႂႃႇတၢင်းလႂ်ၼႆ ပိူၼ်ႈဢဝ်ပပ်ႉလိၵ်ႈၼႆႉ ၸွမ်ထူင်ၵႂႃႇတႄႉတႄႉ တႃႇတေလႆႈမီးၶၢဝ်းယၢမ်းသေလႆႈဢၢၼ်ႇၼႃႇ။ မိူင်းၵျႃႇပၢၼ်ႇၶဝ် မိူင်းဢင်းၵိတ်ႉၶဝ်ၼႆႉ ပပ်ႉလိၵ်ႈၼႆႉ ပိူၼ်ႈၵႂႃႇလႂ် ပိူၼ်ႈဢဝ်ၵႂႃႇၸွမ်းတိၵ်းတိၵ်းဢႃႈၼႃႇ။ ပဵၼ်တႆးၵေႃႉလီႁဝ်းလိူဝ်ပိူၼ်ႈဢႃႈ ပပ်ႉလိၵ်ႈၼႆႉ။ ႁဝ်းလူဝ်ႇလႆႈတူၺ်း လူဝ်ႇလႆႈဢၢၼ်ႇ ဢၢၼ်ႇလၢႆလၢႆပႅၼ်ႇၼေႃႈ။ ဢၢၼ်ႇပႅၼ်ႇလဵဝ်ၼႆႉ တွင်းဢိတ်းၵူၺ်း၊ ဢၢၼ်ႇသွင်ပႅၼ်ႇ တွင်းထႅင်ႈဢိတ်း၊ ဢၢၼ်ႇသၢမ်ပႅၼ်ႇ တွင်းထႅင်ႈၼမ်ဢိတ်း။ ပေႃးဢၢၼ်ႇလၢႆလၢႆပႅၼ်ႇၼႆ ၼိုင်ႈၶႅၼ်းတွင်းၼမ်ဢႃႈ။ ၵွပ်ႈပိူဝ်ႈပပ်ႉလိၵ်ႈၼႆႉ ၵူၼ်းႁဵတ်းပပ်ႉလိၵ်ႈၶဝ်ၸဝ်ႈၼႆႉ ၶဝ်ၸဝ်ႈဝူၼ်ႉၸဵၼ်ႇၸႃး ႁဵတ်းၵႂႃႇႁဵတ်းမႃး တင်းတႆးၵေႃႉႁဵတ်းၼႃႇ ပဵၼ်လိူၼ်သွင်လိူၼ် တေႃႇၵႂႃႇယဝ်ႉၶႃႈ။ ပပ်ႉၼိုင်ႈဢၼ်ၼႆႉ ႁဵတ်းၼၢၼ်းယဝ်ႉၼႃႇ။ လိၵ်ႈၼိုင်ႈတူဝ် ၽြႃးၼိုင်ႈသူႇ ဢမ်ႇတွၼ်ႈဝၢင်း။ ပေႃးတႅမ်ႈသမ်ႉ ၼင်ႇႁိုဝ်တေမႅၼ်ႈၼႃႇ ထတ်းၵႂႃႇထတ်းမႃး တႅမ်ႈယဝ်ႉထတ်း တႅမ်ႈယဝ်ႉထတ်း ၵူဝ်ၽိတ်းၼႃႇ။ ႁႂ်ႈၽိတ်းၵေႇတႄႉတႄႉၼၼ်ႉၼႃႇ ၽိတ်းတဵင်ၽိတ်းယူႇ ၽိတ်းၵူႈပပ်ႉဢႃႈ။ ၵူၺ်းၵႃႈ မၼ်းႁႂ်ႈဢၼ်ၽိတ်းမီးၵေႇ ဢၼ်မႅၼ်ႈမီးၼမ်ၼႃႇ ၶတ်းၸႂ်ထတ်းဢွၵ်ႇမႃး။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈယူႇတီႈလႂ်ၵေႃႈယဝ်ႉ ႁႂ်ႈဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ဢၢၼ်ႇလိၵ်ႈၼမ်ၼမ် တူၺ်းလိၵ်ႈၼမ်ၼမ် ႁႃတၢင်းႁူႉၼႃႇ ႁႃတၢင်းႁူႉသႂ်ႇတူဝ် ႁႂ်ႈလႆႈမီးတၢင်းႁူႉ ၶိုတ်းၵၢပ်ႈၶိုတ်းပၢၼ် ၵၢပ်ႈၶိင်ႇ ၵၢပ်ႈပၢၼ်ဝၢၼ်ႈမိူင်း ပိူၼ်ႈၶိုၼ်ႈယႂ်ႇမႂ်ႇသုင်။ မိူဝ်ႈလဵဝ်ၼႆႉ ၸၢၵ်ႈလၢတ်ႈၵေႃႈ မီးၵူႈၵေႃႉၼႃႇ။ ၸၢၵ်ႈလၢတ်ႈၼႃႇ မီးၵူႈၵေႃႉ။ ၸၢၵ်ႈလၢတ်ႈၼႆႉ ႁွင်ႉဝႃႈ ၽူင်းၼႆဝႃႇ၊ ၵႂၢမ်းမိူင်းတႆး ႁွင်ႉၽူင်းၼႃႇ။ ၵူၼ်းမိူင်းထႆး ႁွင်ႉဝႃႈ โทรศัพท์ၼႃႇ။ โทรศัพท์ၼႆႉ ပဵၼ်ၵႂၢမ်းပႃႇလိၶႃႈ။ မၼ်းပဵၼ်ၵႂၢမ်းပႃႇလိ မၼ်းဢမ်ႇၸႂ်ႈၵႂၢမ်းထႆး။ ဢၢၼ်ႇတူၺ်းလီလီၶႃႈ။ မၼ်းဝႃႈ ธุระၼႆႉ ธุระၼႆႉ ပွင်ႇဝႃႈ ၵၢၼ်ငၢၼ်းၶႃႈ။ สัพพะၼႆႉၶႃႈ สัพพะၼႆႉ တင်းသဵင်ႈၶႃႈ၊ ၵၢၼ်ငၢၼ်းတင်းသဵင်ႈ။ ပေႃးဝႃႈ ဢၢၼ်ႇၵႂၢမ်းပႃႇလိၼႆႉ ပဵၼ် ธุระสัพพะ ၼႆၶႃႈၼႃႇ။ ၵူၺ်းၵႃႈ ဢွၵ်ႇသဵင်ထႆးၼႆႉ ပွင်ႇဝႃႈ โทรศัพท์ ၼႆၶႃႈ။ မၼ်းပဵၼ်ပႃႇလိလုၶႃႈၼႃႇ၊ ပဵၼ်ပႃႇလိလု ပွင်ႇဝႃႈ ၵၢၼ်ငၢၼ်းတင်းသဵင်ႈ ၼႆၶႃႈဝႃႈ။ ပေႃးၵႂၢမ်းပႃႇလိၼႆႉ ပေႃးမႃးပိၼ်ႇပဵၼ်ၵႂၢမ်းတႆးႁဝ်း မၼ်းပဵၼ် ธุระสัพพะ ၶႃႈ။ ဢၢၼ်ႇတူၺ်းတူဝ်လိၵ်ႈထႆး ႁဝ်းၶႃႈဢၢၼ်ႇႁႅဝ်းၶိုၼ်း၊ ႁဝ်းၶႃႈယၢမ်ႈႁဵၼ်းတၢင်းမိူင်းတႆးမႃး ဢၢၼ်ႇပႃႇလိတႆးၼႃႇ တူဝ်လိၵ်ႈတႆးၼႃႇ လႄႈ ဢဝ်ၶိုၼ်းမႃးတႅၵ်ႈတူၺ်းဝႃႈ ဢေႃႈ ထႆးၼႆႉ ၶဝ်လၢတ်ႈၵႂၢမ်းပႃႇလိၼေႃႈ ၼႃႇ။ โทรศัพท์ โทรศัพท์ ႁဝ်းသမ်ႉထၢင်ႇဝႃႈ ပွင်ႇသင် ဢေႈ โทรศัพท์ၼႆႉ ႁဝ်းၵေႃႈယၢမ်ႈယိၼ်း ပီႈၼွင်ႉၵူၼ်းယူႇမိူင်းထႆးၶဝ်လၢတ်ႈဝႃႈ โทรศัพท์ โทรศัพท์ ႁဝ်းၵေႃႈတူၺ်း ႁဝ်းၵေႃႈယွၼ်းတူၺ်းတူဝ် ႁဝ်းမေႃလိၵ်ႈထႆးၼႆႉ ႁဝ်းၵေႃႈယွၼ်းတူၺ်း ၽိူဝ်ႇၶဝ်တႅမ်ႈၼႄႁဝ်း ဢေႃႈ မၼ်းပဵၼ် ธุระสัพพะ ၼၼ်ႉၼႃႇ ၼႃႇ ၵႂၢမ်းပႃႇလိဝႃႈ ธุระสัพพะ ธุระၼႆႉ ပွင်ႇဝႃႈ ၼႃႈၵၢၼ်ႁဝ်းၼၼ်ႉ၊ สัพพะၼႆႉ တင်းသဵင်ႈၼၼ်ႉၼႃႇၼေႃႈ။ ၶဝ်လၢတ်ႈၵႂၢမ်းပႃႇလိၼႃႇ ၼၼ်ႉၼႃႇ။ ၸၢၵ်ႈလၢတ်ႈၼႆႉ ၵႂၢမ်းတႆးႁဝ်းတႄႉ ၸၢၵ်ႈလၢတ်ႈၼႆႉ မၼ်းပဵၼ်ၸၢၵ်ႈလၢတ်ႈၼၼ်ႉၼႃႇၼေႃႈ။ မီးၵူၼ်းၵေႃႉမႃးလၢတ်ႈလုင်းသြႃႇဝႃႈ ၸၢၵ်ႈလၢတ်ႈၼႆႉ ပဵၼ်ၵူၼ်းသိုၵ်းၵူၺ်းဢေႃႈၼႆ။ ဢမ်ႇၸႂ်ႈ၊ ၵွပ်ႈပိူဝ်ႈသိုၵ်းၶဝ်ၸႂ်ႉဢွၼ်တၢင်းလႄႈ မိူဝ်ႈၵူႈပွၵ်ႈ ၵူၼ်းမိူင်းဢမ်ႇလႆႈၸႂ်ႉလႄႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၸႂ်ႉၶဝ် ၵူၼ်းမိူင်းၸႂ်ႉၵူႈၵေႃႉ ၵူၼ်းမိူင်းၵေႃႈမီးၸၢၵ်ႈလၢတ်ႈၼႃႇ။ ၸၢၵ်ႈလၢတ်ႈၵူၼ်းသိုၵ်းၼၼ်ႉ ပိူၼ်ႈႁွင်ႉဢၢႆႇၵွမ်ႇၼၼ်ႉၼႃႇၼေႃႈ။ ၸၢၵ်ႈလၢတ်ႈၵူၼ်းႁဝ်းၼႆႉတႄႉ ပိူၼ်ႈႁွင်ႉၸၢၵ်ႈလၢတ်ႈ ႁဝ်းလၢတ်ႈလႆႈၵူႈၶိင်ႇဢႃႉၼႃႇ ၶိုတ်းၵၢပ်ႈၶိုတ်းပၢၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈလၢတ်ႈလွင်ႈၸႃ သူပ်းႁဝ်းၼႆႉ ပေႃးႁဝ်းတေလၢတ်ႈၼႆႉ ႁဝ်းလူဝ်ႇဝူၼ်ႉလီလီ ၸဵၼ်းၸႃးလီလီ။ ၵႂၢမ်းႁဝ်းၼႆႉၼႃႇ မၼ်းၶိုၼ်းမတ်ႉႁဝ်းၶိုၼ်းၼႆႉ ၵႂၢမ်းႁဝ်းၼႆႉ ႁဵတ်းႁႂ်ႈၽဝၸဝ်ႈၵဝ်ႇၼႆႉ တင်းၸူဝ်ႈတင်းၸၢတ်ႈၼႆႉ တူၵ်းတႅမ်ႇၵႂႃႇၵေႃႈ မီးတီႈသူပ်းၵႂၢမ်းၸဝ်ႈၵဝ်ႇၼႆႉ။ ႁဵတ်းလီ ၽဝၸၢတ်ႈပၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင် ၵူၼ်းသမ်ႉပေႃးႁူႉၸၵ်း လူင်းၵႂႃႇၼႂ်းၵမ်ႇၽႃႇၼႆႉၵေႃႈ ယွၼ်ႉသူပ်းၵႂၢမ်းၼႆႉဢႃႉ။ လူဝ်ႇလႆႈမေႃလၢတ်ႈ လၢတ်ႈယႃႇပေႁႂ်ႈတိူဝ်ႉပိူၼ်ႈၶႃႈလူးၼႃႇ ယႃႇပေႁႂ်ႈတိူဝ်ႉပိူၼ်ႈ။ ယႃႇပေတူၺ်းတူဝ်လဵဝ်ၵူၺ်း ၵူၼ်းႁဝ်းၼႆႉ ယႃႇပေတူၺ်းၶၢဝ်းပွတ်းၼႃႇ ယႃႇပေတူၺ်းၶၢဝ်းပွတ်း ႁႂ်ႈလႆႈတူၺ်းၶၢဝ်းယၢဝ်း ထႅင်ႈ 5 ပီ ထႅင်ႈ 10 ပီ ထႅင်ႈ 20 ပီ ထႅင်ႈ 50 ပီ ပိူၼ်ႈၸဵၼ်းၸႃးဝႆႉၸိူင်ႉၼၼ်ၼႃႇ ပိူၼ်ႈဝူၼ်ႉဝႆႉၸိူင်ႉၼၼ်ၼႃႇ။ ယႃႇပေတူၺ်းတူဝ်လဵဝ် တူဝ်လဵဝ်ၼႆႉ မၼ်းပဵၼ်ၶၢဝ်းယၢမ်းမိူဝ်ႈလဵဝ် ဢၼ်ၵိုတ်းထႅင်ႈမိူဝ်းၼႃႈၼၼ်ႉ မီးထႅင်ႈတင်းၼမ်ၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တေလၢတ်ႈထႅင်ႈၵေႃႈ ယႃႇပေလႃႈလီႈလၢတ်ႈၼႃႇ ယႃႇပေလႃႈလီႈလၢတ်ႈ။ ၵႂၢမ်းၸဝ်ႈၵဝ်ႇၼႆႉလႄႈ ႁဵတ်းႁႂ်ႈပဵၼ်မဵတ်ႉတႃႇ 528 ၵူၼ်းႁၵ်ႉၵူၼ်းႁူမ် ၵူၼ်းႁၵ်ႉၵူၼ်းပႅင်း မီးငိုၼ်းမီးၶမ်း မီးၸူၵ်ႈမီးလၢပ်ႈ ၼႃႇ သူပ်းၵႂၢမ်းၼႆႉလႄႈ။ တူၺ်းႁႃႉ မၢဝ်ႇတင်းသၢဝ်ၵဝ်းၵၼ်ၼၼ်ႉ ပေႃးၵႂႃႇထၢမ်ဝႃႈ ၵိၼ်ၽၵ်းၶႃႈ မိူဝ်ႈၼႆႉၼႆႉ သၢဝ်ၼႆႉၶဝ်သမ်ႉမီးပႃႇလိမႃႇယႃႇၼႃႇလူး။ ဢၼ်တေတွပ်ႇမႃးၼၼ်ႉတႄႉ ပႂ်ႉထွမ်ႇဝႃႈ တေဝႃႈႁိုဝ်ၼႆ တေဝႃႈၶဝ်ယုမ်ႉမၼ်းတၢင်းႁႂ်ႈသၢဝ်ၼႆႉ ယုမ်ႉႁႂ်ႈဢဝ်ၼၢင်းၵေႃႈႁၢင်ႈလီၶိုၼ်ႈမႃး ၵႅမ်ႈၵေႃႈၶွင်ႇၶိုၼ်ႈမႃး တၢင်းတေတွပ်ႇၽေႃးၵႂၢမ်းၶေႃႈ မၼ်းၵေႃႈယုမ်ႉ ပေႃးပဵၼ်မွၵ်ႇၵေႃႈ ပေႃးၵီႈမႃး ဢမ်ႇၸႂ်ႈ။ ၸႂ်ႁဝ်းပေႃးၵျေႃႇဝႆႉ ႁဝ်းၶႂ်ႈယိၼ်းၶိုၼ်းၵႂၢမ်း ႁဝ်းထၢမ် ၵိၼ်ၽၵ်းၶႃႈ မိူဝ်ႈၼႆႉၼႆႉ တႄႉတႄႉ ႁဝ်းၶႂ်ႈဢုပ်ႇၼႃႇ တႄႉႁဝ်းပႆႇႁတ်းဝႃႈ ႁဝ်းၶႂ်ႈဢုပ်ႇသူၼႆ ႁဝ်းဢမ်ႇဝႃႈၵမ်းလဵဝ်လူးၼေႃႈ ႁဝ်းဢမ်ႇဝႃႈၵမ်းလဵဝ်ၼႃႇ ႁဝ်းၵေႃႈထၢမ်ဝႃႈ ၵိၼ်ၽၵ်းၶႃႈ မိူဝ်ႈၼႆႉ သၢဝ်ၼႆႉသမ်ႉ မၼ်းမီးလၢႆးမၼ်းၼႃႇ လွၵ်းလၢႆးၼႃႇ ပိူၼ်ႈႁွင်ႉမႃႇယႃႇၼၢင်းယိင်းၼႆႉ ၶဝ်သမ်ႉႁဵတ်းႁႂ်ႈၽူႈၸၢႆးလီႁၵ်ႉၶဝ်သမ်ႉယုမ်ႉႁေ ဢဝ်မၢၵ်ႇတႃၶဝ် တူၺ်းမႃးၵမ်းဢိတ်းဢိတ်း ယုမ်ႉတေႃႇႁဝ်းႁေ ၸင်ႇၵွႆႈတွပ်ႇ ပေႃးတွပ်ႇမႃးၼႆၵေႃႈ ႁဝ်းသမ်ႉပေႃးၸူမ်းလူင်းဝႆႉ ဢမ်ႇၸႂ်ႈၼႃႇ။ ၵမ်းပေႃးၶဝ်ထၢမ်ၶိုၼ်းမႃး ပီႈၶဝ်လူး ၵိၼ်ၽၵ်းၶႃႈ မိူဝ်ႈၼႆႉၼႆ ဢလူဝ်း ႁူဝ်ၸႂ်တိုၼ်ႇတၵ်းတိုၵ်းတၵ်းတိုၵ်းတၵ်း ဢမ်ႇၸႂ်ႈ။ ၼႆႉၼႃႇ ၵႂၢမ်းမၼ်းဝႃႈ ပေႃးမေႃလၢတ်ႈၼႆ သၢဝ်တင်းမၢဝ်ႇၵဝ်းၵၼ်ၼႆႉ ႁူဝ်ၸႂ်ပေႃးတိုၵ်းတၵ်းတိုၵ်းတၵ်း ဢမ်ႇၸႂ်ႈ။ ႁဝ်းပဵၼ်တႆးၵေႃႉၵၼ် ႁဝ်းပဵၼ်ၵူၼ်းပၢၼ်လဵဝ်ၵၼ် ႁဝ်းၵိူတ်ႇမႃးၺႃးပၢၼ်လဵဝ်ၵၼ် ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေႁိမ်ၵၼ်။ ၽႂ်မီးၼမ်ႉၵတ်ႉၸိူင်ႉႁိုဝ်ၵေႃႈႁဵတ်းၼႃႇ မႅင်ႇၵၼ်ႁဵတ်း။ ၼႂ်းပၢင်ႇလၢႆႇၼႆႉ ပႃၼႆႉ ၽႂ်ၶႂ်ႈဢဝ်ၵေႃႈဢဝ်ဢႃႈ မၼ်းၵိၼ်သဵင်ႈလႄႈလႃႈ။ ၽႂ်ၺွပ်းၵဵင်ႇၵေႃႈလႆႈၼမ်ၵႄႈ။ ပေႃးၽႂ်မီးၼႅင်ႈၽိုၼ်လဵၵ်ႉ ၵေႃႈၵၢင်လႆႈပႃဢွၼ်ႇ၊ ပေႃးၽႂ်မီးၼႅင်ႈၽိုၼ်ယႂ်ႇ ၵေႃႈၵၢင်လႆႈပႃလူင် ၼႃႇ။ ပိူၼ်ႈဝူၼ်ႉၸိူင်ႉၼၼ်ၵႃႈ။ ၵူၼ်းႁဝ်းၼႆႉၵေႃႈ ၼမ်ႉၵတ်ႉၸဝ်ႈၵဝ်ႇ ပိင်ႇၺႃႇၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ တေဢဝ်ငိုၼ်းဢဝ်ၶမ်းမႃးထိုင် ၽဝၸၢတ်ႈပၢၼ်ၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းယူႇတီႈၼမ်ႉၵတ်ႉၸဝ်ႈၵဝ်ႇ၊ မၼ်းယူႇတီႈတၢင်းႁဵတ်းၸဝ်ႈၵဝ်ႇ၊ မၼ်းယူႇတီႈပၵ်းပိူင်ၸဝ်ႈၵဝ်ႇ။ ၸဝ်ႈၵဝ်ႇပဵၼ်ၵူၼ်းၶီႈလဝ်ႈ ၽႂ်တေယုမ်ႇယမ်လႃႇ ၼႃႇ။ ၸဵၼ်းၸႃးတူၺ်းတူဝ်ၵဝ်ႇလေႃႈ။ ၸဝ်ႈၵဝ်ႇပဵၼ်ၵူၼ်းၶီႈယႃႈ ၽႂ်တေဝႆႉၸႂ်လႃႇ ၼႃႇ။ ၸဝ်ႈၵဝ်ႇဢမ်ႇမီးၵတိသဵတ်ႈၸႃႇ ဢမ်ႇမီးသိၼ် ဢမ်ႇမီးထမ်း ႁဵတ်းသင်တေၵတ်ႉလႃႇ ၼႃႇ။ ဝူၼ်ႉတူၺ်းတူဝ်ၸဝ်ႈၵဝ်ႇႁဝ်းၵွၼ်ႇလႄႈ ဝူၼ်ႉတူၺ်းလီလီ လူဝ်ႇလႆႈမေႃလၢတ်ႈမေႃၸႃ လူဝ်ႇလႆႈမေႃႁဵတ်းမေႃသၢင်ႈ လူဝ်ႇလႆႈမေႃၶိုင်မေႃပွင် လူဝ်ႇလႆႈမေႃဝူၼ်ႉမေႃၸဵၼ်းၸႃး မေႃၶဝ်ႈၸႂ် မေႃပွႆႇဝၢင်း ၶၢဝ်းယၢဝ်းတၢင်းၼႃႈ။ မၢၼ်ႈၶဝ်ၶိုၼ်ႈမႃးယူႇမိူင်းတႆးၼႆႉ ၶဝ်မီးၽႅၼ်ၵၢၼ်တႃႇထႅင်ႈ 200 ပီ တေပဵၼ်ႁိုဝ်ၼႆ ၶဝ်ဝူၼ်ႉဝႆႉဢႃႈ။ မိူဝ်ႈလဵဝ်ၼႆႉ ၶဝ်ဢဝ်မၢၼ်ႈတုပ်ႉ မၢၼ်ႈတပ်ႉ မၢၼ်ႈဢမ်ႇလီဢမ်ႇလၵ်ႉ ဢဝ်မႃးပွႆႇ တၢင်ႇၵႃးမႃးပဵၼ်ၵၼ်းပဵၼ်ၵၼ်း မႃးပွႆႇဝႆႉ။ ၵိၼ်ၸၢင်ႈ ပီႈၼွင်ႉတႆးသမ်ႉ ၸၢင်ႈပေႃးၼႃႇ ပေႃးၸၢင်ႈမၢၼ်ႈၼႆႉ ပေႃးၼႃႇ ၼႆဢမ်ႇၸႂ်ႈ။ ပေႃးၸၢင်ႈတႆးၼႆႉၵႃႈၼႃႇ ၸၢင်ႈၶဝ်ႁဵတ်းၵၢၼ်ၼႃႇ ၸၢင်ႈႁဵတ်းလွမ်ႉႁူဝ်ႉဝႃႈၼႆႉ ၶဝ်မိူဝ်ႈလဵဝ် တၢင်းမိူင်းတႆးမႃး ၸၢင်ႈလွမ်ႉႁူဝ်ႉၵေႃႈ ၸၢင်ႈမၢၼ်ႈ ၸၢင်ႈၵၢၼ်ယၢပ်ႇယၢပ်ႇၼႆႉ ၸၢင်ႈမၢၼ်ႈၼႆႉ မၢၼ်ႈၵေႃႈႁဵတ်းတီႈလဵဝ်။ ဢၢႆႈမၢၼ်ႈၸိူဝ်းၼႆႉ လႆႈမီးငိုၼ်းၵိၼ် မီးငိုၼ်းၸႂ်ႉ မၼ်းမိူဝ်းၵမ်းၼႆႉ ယူႇၵႂႃႇယူႇမႃးၵေႃႈ သိုဝ်ႉၶူဝ်းမႂ်ႇႁေ သိုဝ်ႉလူတ်ႉၶိူင်ႈႁေ ၼေႃႈ။ ႁိုင်ႁိုင်မႃး မီးတီႈယူႇၵေႃႈသမ်ႉ မၼ်းသမ်ႉမီးငိုၼ်းၼႃႇ မၼ်းသမ်ႉမေႃလၢတ်ႈၼႃႇ။ ပိူၼ်ႈဝႃႈ ဢၢႆႈမၢၼ်ႈၼႆႉ ၸႂ်ႉငၢႆႈဢိူဝ်ႈ ၼႆၼေႃႈ။ ပိူၼ်ႈသမ်ႉဝႃႈၸိူင်ႉၼၼ်ၼႃႇ။ တႄႉတႄႉ မၼ်းဢမ်ႇလီလေႃႈ ၼႂ်းၸႂ်မၼ်းပဵၼ်ႁိုဝ် ၸွင်ႇသူႁူႉႁိုဝ် ၼႃႇ။ မၼ်းဢဵၼ်းဢၢၼ်းမႃးယူႇမိူင်းတႆး 200 ပီ မၼ်းဢၢင်ႈဝႆႉတၢင်းၼႃႈ တေမီးလုၵ်ႈမီးလၢင်း ပဵၼ်လုၵ်ႈတႆးလၢၼ်တႆး ဢိူဝ်ႈ ၼၼ်ႉ။ ၶႃႈမိူဝ်းလဵဝ်မိူင်းတႆး ၶႃႈႁၼ်သူၸဝ်ႈၸၢင်ႈမၢၼ်ႈၼၼ်ႉၶႃႈ ၶႃႈဝႃႈတႄႉ ဢမ်ႇလူဝ်ႇၸၢင်ႈလႃႇ မၢၼ်ႈၼၼ်ႉ ၸၢင်ႈတႆးႁဝ်းလူး ႁႃႉ ၸၢင်ႈမၢၼ်ႈၼၼ်ႉႁႅင်း ၸၢင်ႈပေႃးပေႃး ၸၢင်ႈၼုၼ်ႉၸၢင်ႈၼီႈ ပဵၼ်ၵႃႈမၢၼ်ႈလၢႆလၢႆ။ ပေႃးၶဝ်မႃးယူႇမႃးႁိုင်ဢႃႈ ၼႆ ၵူၼ်းၸၢႆးၵေႃႈ သမ်ႉမႃးလႆႈမေးတႆးႁေ သမ်ႉမီးလုၵ်ႈမီးလၢၼ်ႁေ ပေႃးမေႃမေးၵၼ်မႃးၵေႃႈ လုၵ်ႈၶူၺ်ပႃးၼၼ်ႉၼႃႇ။ ဢေႃႈ လုၵ်ႈၶူၺ်ပဵၼ်မၢၼ်ႈႁႃႉ။ ႁိုင်မႃး ႁိုင်မႃး ပေႃးၽႂ်ၶႂ်ႈမီးတတ်းသဵင်ဢဝ်ၵၼ်ဝႆႉ ဢၢႆႈမၢၼ်ႈၼႆႉၵေႃႈ ပေႃးမီးလုၵ်ႈသၢမ်ၵေႃႉ ပေႃးၼႆ ပေႉၵိၼ်တႆးၼႆ။ တီႈလၢႆးၶႃႈၼႆႉ မီးၵေႃႉၼႃႇ တီႈလၢႆးၶႃႈၼႆႉ ၶႃႈမိူဝ်းႁၼ်ဢဝ်လီလီဢႃႈ။ မႄႈၸိုဝ်ႈပႃႇမျႃႉ ၽူဝ်ၸိုဝ်ႈၵျေႃႇမိၼ်ႉ ပဵၼ်မၢၼ်ႈတႄႉတႄႉ လမ်ၽိုတ်ႉၽိုတ်ႉဢႃႈ။ မႃးယူႇႁေ မီးလုၵ်ႈၸွမ်းၶဝ်သၢမ်ၵေႃႉ။ မိူဝ်ႈၵူႈပွၵ်ႈၼႆႉတႄႉ မိူဝ်ႈမၼ်းပႆႇလႆႈပဵၼ်လုၵ်ႈၶူၺ်ၶဝ်တႄႉ မၼ်းလီၼႃႇ ၶဝ်ၸႂ်ႉၵေႃႈ ႁဵတ်းၵူႈမဵဝ်း။ ၵမ်းၼႆႉ ၽိူဝ်ႇပဵၼ်လုၵ်ႈၶူၺ်ၶဝ် မီးလုၵ်ႈသၢမ်ၵေႃႉ ၶွင်ၵႃးၵေႃႈ မၼ်းႁေႃႈ ၼိူဝ်ႁိူၼ်းၵေႃႈ မၼ်းပႅင်ႇမူတ်းဢႃႈ ၼႃႇ။ ပေႃႈၵေႃႈ ဢမ်ႇႁတ်းတၵ်ႉသဵင် ပေႃႈၸဝ်ႈၼၼ်ႉ ပေႃႈၸဝ်ႈမႄႈၸဝ်ႈ ဢမ်ႇႁတ်းတၵ်ႉသဵင်။ မၼ်းမိူၼ်ၸိူင်ႉၶုၼ် ယူႇၼႂ်းႁိူၼ်းႁေၵေႃႈ မၼ်းလူဝ်ႇႁဵတ်းၵေႃႈႁဵတ်းမူတ်း လူဝ်ႇၶၢႆၼႃး လူဝ်ႇသိုဝ်ႉၼႃး လူဝ်ႇသိုဝ်ႉၵႂၢႆး ၶၢႆၵႂၢႆး လူဝ်ႇသိုဝ်ႉ ဢဝ်ဝူဝ်းၶၢႆ ဢဝ်ၵႂၢႆးၶၢႆ ပဵၼ်မၼ်းမူတ်းဢႃႈ ၵမ်းၼႆႉ။ တူၺ်းလူး လၢႆးၶႃႈၼႆႉ ပေႃးသူၶႅၼ်းသူမိူဝ်းတူၺ်း ဢၢႆႈၵျေႃႇမိၼ်ႉ ဢၢႆႈၵျေႃႇမိၼ်ႉၼၼ်ႉ မႄႈၸိုဝ်ႈဢေးမျႃႉဝႃႈ မႄႈပဵၼ်တႆး။ လုင်းသြႃႇမိူဝ်းႁၼ်မႃးၼႆႉ ပေႉၵိၼ်ၶဝ် မႄႈပႃႈပေႃႈလုင်းပႆႇတၢႆ လုင်းၼၼ်ႉပဵၼ်ပေႃႈၸဝ်ႈၶဝ် ဢမ်ႇႁတ်းတၵ်ႉသဵင်ဢဝ်တူဝ်လဵဝ်။ မႄႈထဝ်ႈၵေႃႈ မႄႈပႃႈၵေႃႈ ဢမ်ႇႁတ်းတၵ်ႉသဵင်ဢဝ်။ ၵူႈပွၵ်ႈတႄႉ မိူဝ်ႈပႆႇလႆႈမႃးပဵၼ်လုၵ်ႈၶူၺ်တႄႉ ပဵၼ်လုၵ်ႈၸၢင်ႈပိူၼ်ႈ ၸွမ်းဝၢၼ်ႈၸွမ်းၼႃးၼႆႉ ၽႂ်ၸၢင်ႈၵေႃႈႁဵတ်းၵၢၼ်ၼႃႇ တူၺ်းလူး။ ၸင်ႇဝႃႈ ၶၢဝ်းယၢဝ်းပဵၼ်ၸိူင်ႉႁိုဝ် မိူဝ်ႈလဵဝ်ပဵၼ်ၸိူင်ႉႁိုဝ် မိူဝ်ႈပူၼ်ႉမႃးပဵၼ်ၸိူင်ႉႁိုဝ် ၼႂ်းသၢမ်တွၼ်ႈၼႆႉၼႃႇ လူဝ်ႇလႆႈမေႃဝူၼ်ႉ မေႃၸဵၼ်းၸႃး လူဝ်ႇလႆႈမီးပိင်ႇၺႃႇၺၢၼ်ႇၼႃႇ ၵူၼ်းႁဝ်းၼႆႉၼႃႇ လူဝ်ႇလႆႈမီးပိင်ႇၺႃႇၺၢၼ်ႇ ၵၢၼ်ၵူႈလွင်ႈ ၵၢၼ်ၵူႈမဵဝ်းၼႃႇ လူဝ်ႇလႆႈမီးပိင်ႇၺႃႇ မီးၺၢၼ်ႇၼႃႇ။ မိူဝ်ႈၼႆႉ ၶႃႈၵေႃႈပဵၼ်ၵူၼ်းမႃးဢုပ်ႇ ပေႃႈမႄႈပီႈၼွင်ႉၶဝ် လွင်ႈထၢတ်ႈသီႇပႃး ဢုပ်ႇၵႂႃႇဢုပ်ႇမႃး ပဵၼ်ၸိူင်ႉၼႆၼေႃႈ။ ၵမ်းၼႆႉ တူၺ်းပၼ်မၢႆၽူင်း ပီႈၼွင်ႉထၢမ်မႃးၵွၼ်ႇၼႃႇ ပီႈၼွင်ႉထၢမ်မႃးၼမ်ၸႃႉ မႂ်ႇသုင်ၶႃႈ မႂ်ႇသုင်ၶႃႈ တူၺ်းၶႃႈ ၵမ်းၼႆႉ တေတူၺ်းပၼ်ၶႃႈ။ ပီႈၼွင်ႉၶႂ်ႈႁူႉလွင်ႈမၢႆၽူင်းၵေႃႈ တေတူၺ်းပၼ်ၼႃႇ ၼႃႇ 09 ၼႃႇ 09 ပွင်ႇဝႃႈ ၵဝ်ႈၼႆႉ ဢၵျူဝ်းမီးသၢမ်မဵဝ်းၶႃႈ။ ၵဝ်ႈၼႆႉ ဢၵျူဝ်းမီးသၢမ်မဵဝ်း ဝႆးၼႆႉ ႁႅမ်မဵဝ်း ၸဝ်ႈထွတ်ႈၸဝ်ႈမျၢတ်ႈၼႆႉ သမ်ႉမဵဝ်းၼိုင်ႈ ႁဵတ်းႁႂ်ႈလႆႈမႃးထႅင်ႈသၢမ်ပိူင်ၼႆႉ ထႅင်ႈမဵဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵဝ်ႈၼႆႉလီၼႃႇၶႃႈ ၵဝ်ႈၼႆႉလီၼႃႇ ၵဝ်ႈၼႆႉလီတႄႉလီဝႃႈၵမ်းလဵဝ်ၶႃႈ။ ပေႃးၽႂ်မီးၵဝ်ႈၼႆႉ ပွင်ႇဝႃႈလီတႄႉတႄႉၼႃႇ။ ၵူၼ်းထႆးၼႆႉၼႃႇ ထႆးၼႆႉ ပီႈၼွင်ႉတႆးႁဝ်းဢႃႉ တႆးၼႂ်းမိူင်းထႆး ပိူၼ်ႈႁွင်ႉတႆးမိူင်းၵွၵ်ႇၼႆႉၼေႃႈ တႆးမိူင်းၵွၵ်ႇ ၶဝ်ႁွင်ႉတူဝ်ၶဝ်ဝႃႈထႆးၼႆႉ တႄႉဝႃႈၶဝ်ဝႃႈပဵၼ်တႆးႁဝ်းၼၼ်ႉၼႃႇ ၶဝ်ၼႆႉပဵၼ်ၶိူဝ်းတႆးႁဝ်း ၶဝ်ၵျိူၵ်ႈၵဝ်ႈၼႃႇ ၼႃႇ ၵဝ်ႈၼႆႉၶဝ်ၵျိူၵ်ႈၼႃႇ ပေႃးၵဝ်ႈၼမ်ၼႆႉ ၶဝ်ၵျိူၵ်ႈတႄႉတႄႉ ၶဝ်ဝႃႈၵဝ်ႈၼႆႉလီၼႃႇ ၼႃႇ ၵဝ်ႈၼႆႉလီၵူႈမဵဝ်းၼႃႇ။ မၼ်းပွင်ႇဝႃႈ ၵဝ်ႈၼႆႉပွင်ႇဝႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈဢွင်ႇဝႆး ႁဵတ်းသင်ၵေႃႈလႆႈဝႆး ႁဵတ်းသင်ၵေႃႈတၼ်းၸႂ် ႁဵတ်းသင်ၵေႃႈပဵင်းၸႂ် ၼႆၶႃႈဝႃႈ ၵဝ်ႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈ ၵဝ်ႈသွင် ပၼ်ၼႆသမ်ႉ တၢင်းႁၵ်ႉၵေႃႈမီး တၢင်းမေႃၵေႃႈၶႅမ်ႉ လွင်ႈလၢတ်ႈလွင်ႈၸႃၵေႃႈၶႅမ်ႉ လွင်ႈပိင်ႇၺႃႇၵေႃႈ ၶႂ်ႈဝႃႈ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃလၢတ်ႈမေႃၸႃ ၸိူဝ်းၼႆႉ ပဵၼ်ၵဝ်ႈသွင် သွင်ၵဝ်ႈၼႆႉ ၶႅမ်ႉၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၵဝ်ႈၼႆႉ ပေႃးၵႂႃႇယူႇၸွမ်းသွင်ၼႆၵေႃႈ ၶဝ်သမ်ႉၵျိူၵ်ႈဝႃႈၵျိူၵ်ႈၶႃႈ။ ၼၢင်းသမီးမိူင်းထႆးၼႆႉ ဢၼ်ပႄႉယုၵ်ႉသိၼ်ၼၼ်ႉၼႃႇ မၢင်းသႃး ၼၢင်းသမီးၼႆႉ မၢင်းသႃးၼႃႇ မၢင်းသႃးၼႆႉ ၵႂၢမ်းတႆးပိူၼ်ႈဝႃႈ ၸၢႆးႁင်ဢႃႈ ၶုၼ်ၸၢႆးၼၢင်း ၶုၼ်မၢဝ်ႇၼၢင်းသၢဝ်ၼႆႉ ၶုၼ်မၢဝ်ႇၼၢင်းသၢဝ်ၼႃႇ ၼၼ်ႉၼႃႇ ပေႃးမီးၵဝ်ႈသွင် သွင်ၵဝ်ႈ ပေႃးၼႆ ၶုၼ်မၢဝ်ႇၼၢင်းသၢဝ်ၶဝ်ၼႆႉ ၶဝ်သိုဝ်ႉၵူႈၵေႃႉၶႃႈၼၼ်ႉ ၶဝ်သိုဝ်ႉၸႂ်ႉၼႃႇ ပေႃးဝႃႈၶဝ်လူဝ်ႇလႆႈ ပျႃးပေႃႈမႄႈၵူၼ်းမိူင်း ႁႂ်ႈပေႃႈမႄႈၵူၼ်းမိူင်း ၵျိူၵ်ႈၶဝ်ၼမ်ၼမ် ႁႂ်ႈပိူၼ်ႈတူၺ်းၶဝ်ၼမ်ၼမ် ႁႂ်ႈပိူၼ်ႈႁၵ်ႉၶဝ် မဵတ်ႉတႃႇၶဝ်ၼမ်ၼမ်ၼႆလႄႈ ၵဝ်ႈသွင် သွင်ၵဝ်ႈၶႃႈၼၼ်ႉ ယင်းၵေႃႈ မၢင်းသႃးႁွင်ႉၵေႃႈ ၶုၼ်မၢဝ်ႇ မၢင်းသႃးၼႆႉ ၶုၼ်မၢဝ်ႇၼႃႇ ပေႃႈထဝ်ႈသြႃႇလူင်မိူင်းၵိုင် မိူဝ်ႈၼႆႉ ဢွၵ်ႇလၢႆးၵၢၼ်တီႈမိူင်းၵိုင်ၶႃႈၼႆႉ ပေႃႈထဝ်ႈသြႃႇလူင်မိူင်းၵိုင်ၵေႃႈ ယူႇတီႈၼႆႈၶႃႈ။ ဢဝ်ၶႃႈ ဝႃႈ မၢင်သႃး ၼၢင်းသၢမ်မီး မၢင်သႃး ၼၢင်းသၢမ်မီး တီႈၼႆႈ ၸိုဝ်ႈၵႂၢမ်းတႆးဢဝ်ၼၼ်ႉ ၵူၺ်းၵႃႈ ပွင်ႇပိူၼ်ႈ ဢၼ်ပွင်ႇတႄႉ တႄႉဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈ မၢင်သႃးၼႆႉ ႁွင်ႉဝႃႈ ၶုၼ်မၢဝ်ႇ၊ ၼၢင်းသၢမ်မီး ႁွင်ႉဝႃႈ ၼၢင်းသၢဝ် ႁႃး ၶုၼ်မၢဝ်ႇ ၼၢင်းသၢဝ် ၶုၼ်မၢဝ်ႇ ၼၢင်းသၢဝ် ၶုၼ်ဢိၼ်းၼႆႉၵေႃႈဝႃႈ ပဵၼ်ၶုၼ်သိၵျႃး ၼၼ်ႉၼႃႇ ၼၢင်း ဢွၼ်းၼႆႉၵေႃႈ ပဵၼ်ၼၢင်းဢွၼ်းမိူင်းသိၵျႃး ၶုၼ်မၢဝ်ႇ ၼၢင်းသၢဝ်ၼေႃႈ။ ၸိူင်ႉၼၼ်ၶႃႈ။ ပေႃးဝႃႈမီးၵဝ်ႈသွင် ပိူၼ်ႈၼႆႉသမ်ႉ ၵဝ်ႈသွင်ၼႆႉ တၢင်းလၢတ်ႈ တၢင်းၸႃ တၢင်းႁဵတ်း တၢင်းသၢင်ႈ တၢင်းဢုပ်ႇ ၸိူဝ်းၼႆႉ ၶႅမ်ႉၼႃႇ ႁႂ်ႈၵဝ်ႈသွင်ၼႆႉၼႃႇ။ ၵမ်းၼႆႉ ပေႃးၵဝ်ႈသၢမ်ၼႆသမ်ႉ ႁဵတ်းသင်ၵေႃႈ ပေႉပိူၼ်ႈၶႃႈၼႆႉ၊ လၢတ်ႈၵႂၢမ်းၵေႃႈ ပေႉပိူၼ်ႈ၊ ၵၢၼ်ငၢၼ်းၵေႃႈ ပေႉပိူၼ်ႈ၊ ၵႃႉၶၢႆၵေႃႈ ပေႉပိူၼ်ႈ၊ ၵႂႃႇၽုၺ်ႇလၢၼ်ႉၸပ်းၵၼ်တင်းပိူၼ်ႈၼႆၵေႃႈ ႁဝ်းၵႂႃႇၽုၺ်ႇလိုၼ်းပိူၼ်ႈၵေႃႈ ဢမ်ႇပဵၼ်။ ၵူၺ်းၼႃႇ ႁဝ်းၶၢႆလႆႈၼမ်လိူဝ်ပိူၼ်ႈၼႃႇ ၵဝ်ႈသၢမ်ၼႆႉ ႁဵတ်းသင်ၵေႃႈ ပေႉပိူၼ်ႈၼႃႇ။ ပေႃးဝႃႈ သၢမ်ၼႆႉ ဢၵျူဝ်းမီးသၢမ်မဵဝ်းၶႃႈ ၵဝ်ႈသၢမ် 93 39 ပိူၼ်ႈၼႆႉၼႆႉ ႁဵတ်းသင်ၵေႃႈ ပေႉပိူၼ်ႈၼႃႇ။ ၽၢၵ်ႇထိုင်ပီႈၼွင်ႉ တၢင်းမိူင်းတႆးႁဝ်းၼႃႇ ၶဝ်ဝႃႈ သိုဝ်ႉၶႄး သိုဝ်ႉၶႄးၼႆႉ ၶႃႈဢမ်ႇႁူႉတီႈပွင်ႇ ပွင်ႇႁၢင်ႈဢႃႈ ၶႄးၼႆႉၼႃႇ။ သိုဝ်ႉတႄႉလႄႈ ပေႃးသိုဝ်ႉႁႃႈတွင်ႇၼႆႉ လႆႈပဵၼ်သွင်း ၼႆဝႃႈ ႁႃႉ သိုဝ်ႉႁႃႈတွင်ႇ လႆႈပဵၼ်သွင်းႁႃႉ ၼႆၵေႃႈ ၸူမ်းၼႃႇ ၵႂႃႇၸၢမ်းတူၺ်းသိုဝ်ႉၶဝ်ၼႃႇ ဢဝ်ၶႄးၼႆႉ ဢဝ်ၸွင်ႇဝႃႈ ထီႇသၢမ်တူဝ်ၼႃႇ ၼွင်ႉၼေႃႈ။ ၼၼ်ႉၼႃႇ ပေႃးပီႈၼွင်ႉၶဝ် ၶႂ်ႈတိူဝ်ႉထီႇသၢမ်တူဝ်ၼမ်ၼမ် ၵမ်းၵမ်းတိူဝ်ႉ ၵႆႉၵႆႉတိူဝ်ႉ ဝႃႈၼႆ မၢႆၽူင်းသူၸဝ်ႈၼၼ်ႉၼႃႇ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ႁႂ်ႈမီး 9399 ၼႃႇ 9399 သူၸဝ်ႈသိုဝ်ႉၸႂ်ႉလႃႈ။ ပေႃးသူၸဝ်ႈမီး 9399 တႄႉ ၸဝ်ႈတႅင်ႁႂ်ႈၵမ်းလဵဝ်ၼႃႇ။ ႁႅင်းလႄႈ ၸဝ်ႈတႅင်ႁႂ်ႈ ၵမ်းၵမ်းတိူဝ်ႉၼႃႇ ၸဝ်ႈတႅင်လႆႈၶၢႆႁိူၼ်းႁႂ်ႈယေႃႇသူၼၼ်ႉ ၶၢႆႁိူၼ်းၶၢႆၵႃးမႃးယေႃႇတႄႉၼႃႇ။ ပေႃးဝႃႈမၢႆၽူင်းၽႂ်မီး 9399 ၼႃႇ 6399 5399 ၼႃႇ 9399 5399 6399 လူဝ်ႇၵႄႈၼႃႇၼႆႉၼႃႇ 9399 ၼႆႉ လီထီႉၼိုင်ႈဢႃႉၼႃႇ 6399 ၵေႃႈလႆႈ 5399 ၵေႃႈလႆႈၼႃႇ။ ပေႃး 93 ပေႃးၼႆၵေႃႈ ႁႅင်းၵေႃႈ ပေႉပိူၼ်ႈဢႃႉၼေႃႈ။ မိူဝ်ႈၼႆႉ တူဝ်ၵဝ်ႈၶိုၼ်ႈမႃးလႄႈ ၼပ်ႉတူဝ်ၵဝ်ႈၵၼ်တင်းဢႃႉၼႃႇ။ ပေႃး 94 ပေႃးၼႆၵေႃႈ ၵႄႈၼႃႇ ၵူၼ်းမီး 94 ၼႆႉ လၢတ်ႈၵႂၢမ်းၵေႃႈလႅတ်း ႁဵတ်းသင်ၵေႃႈလႅတ်း တၢင်းဝူၼ်ႉၵေႃႈလႅတ်း တၢင်းၸဵၼ်းၸႃးၵေႃႈလႅတ်း တၢင်းလၢတ်ႈတၢင်းႁဵတ်း လႅတ်းၵူႈမဵဝ်းဢႃႉ 94 ၼႆႉ။ ၽူင်းပိူၼ်ႈပေႃႇမႃးပၢၼ်မႂ်ႇၼႆႉ မေႃၸႂ်ႉဢၼ်တၢင်းပိူၼ်ႈ 94 ၼႆႉၼႃႇ။ ၶွမ်ႇပိဝ်ႇတႃႇၼႆႉၼေႃႈ ၶွမ်ႇပိဝ်ႇတႃႇၼႆႉၵေႃႈ မေႃၸႂ်ႉၵူႈမဵဝ်းၼႃႇ။ ၵႃႈပဵၼ်ၶိူင်ႈၸႂ်ႉၾႆးၾႃႉၼႆႉ လႅတ်းၵူႈမဵဝ်းဢႃႉ ပေႃးမီး 94 ၼႆႉ လီဢၢမ်းၸႃႉၼႆႉ 94 ၼႆႉ။ လၢတ်ႈၵႂၢမ်းပိူၼ်ႈၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈၵႂၢမ်းၶႄႇ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈၵႂၢမ်းဢင်းၵိတ်ႉၼႃႇ လၢတ်ႈၵႂၢမ်းတႆးၵေႃႈပီႈၵႂၢမ်းတႆးၼႃႇ။ ပေႃးမီး 94 ၼႆႉသမ်ႉ ပဵၼ်ၸိူင်ႉၼၼ်ၼေႃႈ လၢတ်ႈၵႂၢမ်းပီႈ လၢတ်ႈၵႂၢမ်းလႅတ်း ႁဵတ်းသင်ၵေႃႈဝႆး ႁဵတ်းသင်ၵေႃႈၶိုတ်းပိူၼ်ႈ တၼ်းပိူၼ်ႈ ႁဵတ်းသင်ၵေႃႈ ပိူၼ်ႈလႆႈၸွမ်းလင်ၵေႃႈ ႁႅင်းၵေႃႈ မၼ်းၶႅမ်ႉၼႃႇ မၼ်းလီၼႃႇ မၼ်းဝႆး မၼ်းလႅတ်း မၼ်းလၵ်း မၼ်းလႅတ်းၼႃႇ လႅတ်းသႅဝ်းၼႃႇ ၵႂၢမ်းတႆးဝႃႈ လႅတ်းသႅဝ်းၼႃႇ။ 94 ၼႆႉ ပွင်ႇဝႃႈ လႅတ်းသႅဝ်းၼႆၶႃႈဝႃႈၼႃႇ 94 ၼႆႉ လႅတ်းသႅဝ်း။ ၵမ်းၼႆႉ 95 ၼေႃႈ 95 ၼႆႉသမ်ႉ ၸဝ်ႈထွတ်ႈ ၸဝ်ႈမျၢတ်ႈ ပႂ်ႉပႃးတႃႇသေႇၼႆဝႃႈၼႃႇ။ ႁႅင်းလႄႈ ၸဝ်ႈထွတ်ႈ ၸဝ်ႈမျၢတ်ႈ ပႂ်ႉပႃးၼႆႉ ပေႃးဝႃႈ တူဝ်ၵဝ်ႈၼႆႉ ပွင်ႇဝႃႈ ၸဝ်ႈထွတ်ႈ ၸဝ်ႈမျၢတ်ႈ။ ႁႃႈၼႆႉသမ်ႉ ပဵၼ် ၸႂ်လီ ၸႂ်တြႃး ၸႂ်ၽဵင်ႇပဵင်းၼႃႇ မၼ်းၶိုင်ႈၵၢင်ၶႃႈ။ သူၸဝ်ႈၼပ်ႉတူၺ်း ၼိဝ်ႉမိုဝ်းသူၸဝ်ႈလူး မီးလၢႆၼိဝ်ႉ မီးႁႃႈၼိဝ်ႉၼေႃႈ ၼိဝ်ႉမိုဝ်းမီးႁႃႈၼိဝ်ႉ။ ၼိဝ်ႉမိုဝ်းႁဝ်းမီးႁႃႈၼိဝ်ႉ။ ပေႃးၸိူင်ႉၼၼ် ပေႃးၼႂ်းမၢႆၽူင်းၽႂ်မီးတူဝ်ႁႃႈၼႆၵေႃႈ ပဵၼ်ၵူၼ်းမီးသတိၼႃႇ ပဵၼ်ၵူၼ်းမီးသတိပိင်ႇၺႃႇ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းယူႇလီၵိၼ်ဝၢၼ် ပဵၼ်ၵူၼ်းမေႃပွႆႇဝၢင်းၼႃႇ ပေႃးမီးတူဝ်ႁႃႈၼႆႉၼႃႇ။ ၵေႃႈတူဝ်ႁႃႈၼႆႉ လီမီးၵူႈၵေႃႉၼႃႇ တူဝ်ႁႃႈၼႆႉ လီမီးၵူႈၵေႃႉ။ ၵမ်းၼႆႉသမ်ႉ 96 ၼႆႉၼေႃႈ 96 96 ၼႆႉသမ်ႉ လႆႈသၢမ်မဵဝ်းဢႃႉ လွင်ႈလီၼႆႉ မၼ်းလီတႄႉလီဝႃႈၼႃႇ 96 ၼႆႉၼႃႇ 95 ၵေႃႈလီ 96 ၵေႃႈလီၼႃႇ။ ပေႃး 96 ၼႆႉသမ်ႉ တူဝ် တူဝ်ၵျေႃႇ ၸႂ်ၵျေႃႇ လႆႈငိုၼ်းလီ ငိုၼ်းၼႆႉ ၶဝ်ႈၶဝ်ႈဢွၵ်ႇဢွၵ်ႇ ၶဝ်ႈၶဝ်ႈဢွၵ်ႇဢွၵ်ႇ ၸၢႆႇၵႂႃႇၵေႃႈမႃးၶိုၼ်း ၸၢႆႇၵႂႃႇၵေႃႈမႃးၶိုၼ်း ၼႃႇ ၸၢႆႇၵႂႃႇ ဢမ်ႇသဵင်ႈ ၶိုၼ်းမႃးၶိုၼ်း ငိုၼ်းၼႆႉမႃးၶိုၼ်းတီႈ 96 ၼႃႇ 96 69 ၼႃႇ။ ႁူၵ်းၼႆႉ ပွင်ႇဝႃႈ ၵျေႃႇၸႂ် သိူဝ်းၸႂ်ၼႃႇ။ ၼႂ်းမၢႆၽူင်းၵေႃႉလႂ်ၵေႃႈယဝ်ႉ ပေႃးမီးတူဝ်ႁူၵ်းၼႆႉ ၵူၼ်းၼၼ်ႉၼႆႉ ပဵၼ်ၵူၼ်းမေႃပျၢၵ်ႈၼႃႇ မေႃပျၢၵ်ႈ။ ပေႃးၽႂ်ပဵၼ်ၵူၼ်းပျၢၵ်ႈၸၢတ်ႈ ၸၢတ်ႈတႆးမၢႆၼိုင်ႈၼႃႇ ၸၢတ်ႈတႆးမၢႆသွင် ၸၢတ်ႈတႆးၵူႈပၢင် ၸၢတ်ႈတႆးၵူႈတီႈ ပေႃးပဵၼ်ၵူၼ်းၶႂ်ႈမေႃပျၢၵ်ႈၵေႃႈ လူဝ်ႇမီးတူဝ်ႁူၵ်းၼမ်ၼမ်ၼႃႇ သူၸဝ်ႈတွင်းဝႆႉလႃႈ။ တူဝ်ႁူၵ်းၼႆႉ ၼိုင်ႈၼမ်ၼိုင်ႈလီဢႃႈ။ တူဝ်ႁူၵ်းၼႆႉ မေႃပျၢၵ်ႈၶႃႈ။ မၼ်းဝူၼ်ႉလႆႈၼႃႇ တႃႇတေပျၢၵ်ႈ ႁႂ်ႈပိူၼ်ႈၶူဝ် ႁႂ်ႈပိူၼ်ႈယုမ်ႉၼႃႇ ႁႂ်ႈပိူၼ်ႈဢႃႇယုင်ႇမႃးတီႈမၼ်းၸဝ်ႈၼႆႉ မၼ်းၸဝ်ႈမေႃၼႃႇ ပေႃးမီးတူဝ်ႁူၵ်းၼႆႉၼႃႇ။ ၵူၼ်းၼၼ်ႉ ၵူႈပွၵ်ႈၼႆႉ ပိူၼ်ႈဝႃႈ မေႃပျၢၵ်ႈၼႆႉ လုင်းသၢင်းၶျေႃးပၢင်လူင်ၼႆႉၼႃႇ ပိူၼ်ႈႁွင်ႉ လုင်းသၢင်းၶျေႃး ၸိုဝ်ႈသဵင်လင်ၼႃႇ လုင်းသၢင်းၶျေႃးၼႆႉ လုင်းသၢင်းၶျေႃးၼႆႉ မၼ်းၵိူတ်ႇဝၼ်းသွၵ်ႉၵျႃႇ မၼ်းပဵၼ်တူဝ်ႁူၵ်းၼႃႇ။ ပေႃးလၢတ်ႈၵႂၢမ်းၼႆႉ ပိူၼ်ႈသမ်ႉပေႃးၶႂ်ႈၶူဝ်ၸွမ်းတီႈလဵဝ် မၢင်ပွၵ်ႈၵေႃႈ မၼ်းဢမ်ႇပျၢၵ်ႈ တႄႉၵူၼ်းၼႆႉၶူဝ်ၸွမ်းၼႃႇ။ ပေႃးမီးတူဝ်ႁူၵ်းၼႆႉ မေႃပျၢၵ်ႈ မေႃပျေႃႇ မေႃၵျေႃႇ မေႃသိူဝ်း မေႃမူၼ်ႈၼႃႇ မေႃႁွင်ႉၵႂၢမ်းၼႃႇ ႁွင်ႉၵႂၢမ်းပၢၼ်ၵဝ်ႇ ႁွင်ႉၵႂၢမ်းပၢၼ်မႂ်ႇ မေႃၵျေႃႇ မေႃပျေႃႇ မေႃသိူဝ်း ၼႂ်းၵႃႈတၢင်းၵျေႃႇၵူႈမဵဝ်း ၼၼ်ႉၼႃႇ ပဵၼ်တူဝ်ႁူၵ်း။ ႁူၵ်းၼႆႉ ပေႃးမႃးယူႇၵပ်းၵဝ်ႈ ပေႃးၼႆ ၵဝ်ႈၼႆႉ ၽလင်းမၼ်း ႁႅင်းမၼ်း တၶူဝ်းမၼ်း သမ်ႉၶိုၼ်ႈထႅင်ႈသၢမ်ပုၼ်ႈၶႃႈၼေႃႈ၊ ၶိုၼ်ႈထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးမႃး 96 69 ယူႇၸပ်းၵၼ်ၼႆႉတႄႉ ၵၢၼ်ငိုၼ်းလီ မေႃၵျေႃႇ မေႃပျေႃႇ မေႃသိူဝ်း မေႃလၢတ်ႈ မေႃၸႃ မေႃၵႃႉ မေႃၶၢႆ မေႃႁွင်ႉၵႂၢမ်း မေႃပျၢၵ်ႈ ၸိူင်ႉၼႆၼႃႇၼေႃႈ။ တႄႉလၢတ်ႈလွင်ႈလီၵၼ်ၵွၼ်ႇၼႃႇ။ ပေႃးၼၼ်ၼႃႇ 56 65 ၵေႃႈလီ 96 69 ၵေႃႈလီၶႃႈၼေႃႈ။ 96 ယဝ်ႉၼႃႇ 96 ၼႆႉ မၼ်းလီၵူႈမဵဝ်းၶႃႈ။ ဢၼ်လၢတ်ႈမႃးၼႆႉ 91 ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼေႃႈ။ 91 ၼႆႉၼႃႇ မိူၼ်တႃဝၼ်းၶႃႈ။ တႃဝၼ်းၼႆႉ မီးလုၵ်ႈလဵဝ်ဝႆႉ ပိူၼ်ႈပေႃးႁူႉၸၵ်းဢမ်ႇၸႂ်ႈ။ ပေႃးတႃဝၼ်းသၢမ်လုၵ်ႈ ပိူၼ်ႈၼႆႉ ၶႅၼ်းပိူၼ်ႈႁူႉၸၵ်းမူတ်းၼႃႇ။ ၵွပ်ႈပိူဝ်ႈဝႃႈ ၼိုင်ႈၼႆႉ ပေႃးယူႇၸပ်းၵဝ်ႈၼႆႉ မၼ်းၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ ဢၵျူဝ်းယႂ်ႇထႅင်ႈသၢမ်ပုၼ်ႈ။ လုင်းသြႃႇၵေႃႈလႄႈဝႃႈ တႃဝၼ်းသၢမ်လုၵ်ႈ။ ၵဝ်ႈၼႆႉ ပေႃးပဵၼ် 91 ၵေႃႈလႆႈ 19 ၵေႃႈလႆႈ ၵူၼ်းႁူႉၸၵ်းငၢႆႈ။ ၵႂႃႇၶၢႆ ၵႂႃႇၵႃႉ ၵႂႃႇၶၢႆ ၵႂႃႇႁႃငိုၼ်းၵေႃႈ ပိူၼ်ႈႁူႉၸၵ်းငၢႆႈၼႃႇ။ ပဵၼ်ၵူၼ်းၸိုဝ်ႈသဵင်လီ ၸိုဝ်ႈသဵင်လင် ႁဵတ်းသင်ၵေႃႈဢွင်ႇၼႃႇ 91 19 ၼႆႉၼႃႇ။ 92 29 မဵတ်ႉတႃႇလီ မေႃလၢတ်ႈမေႃၸႃ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃႁေႃး မေႃလၢတ်ႈ မေႃႁေႃး မေႃပျေႃး မေႃတႅမ်ႈမေႃမၢႆ မေႃတၵႃႉမေႃ 92 29 ၼႃႇ။ 93 39 ႁဵတ်းသင်ၵေႃႈပေႉပိူၼ်ႈၼႃႇ ႁဵတ်းသင်ၵေႃႈပေႉပိူၼ်ႈၵူႈမဵဝ်း။ 93 39 ထူဝ်းထီႇၵေႃႈတိူဝ်ႉ ပွၵ်ႈပေႉပိူၼ်ႈ လၢမ်းၵေႃႈမႅၼ်ႈၼႃႇ။ 93 39 94 49 ၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလႅတ်းသႅဝ်းၼႃႇ လၢတ်ႈၵႂၢမ်းၵေႃႈလႅတ်း တၢင်းႁဵတ်းၵေႃႈလႅတ်း ပိင်ႇၺႃႇၵေႃႈလႅတ်းၼႃႇ။ 94 49 95 59 ပဵၼ်ၵူၼ်းၸႂ်လီ မီးသတိပိင်ႇၺႃႇၼႃႇ မီးသတိပိင်ႇၺႃႇ သတိပိင်ႇၺႃႇ သတိပိင်ႇၺႃႇၼႆႉ မၼ်းယူႇၸွမ်းၵၼ်ၶႃႈ။ ပေႃးမီးသတိၵေႃႈမီးပိင်ႇၺႃႇ ပေႃးမီးပိင်ႇၺႃႇ သမ်ႉမၼ်းလူဝ်ႇမီးသတိၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶဝ်ယူႇၸွမ်းၵၼ်ၼႃႇ ပိူၼ်ႈႁွင်ႉသတိပိင်ႇၺႃႇဝႃႈ။ 95 59 ၼႆႉ မီးသတိပိင်ႇၺႃႇ။ 96 69 ၼႆႉသမ်ႉ ငိုၼ်းလီဝႃႈ လႆႈငိုၼ်းလီၼႃႇ။ မေႃၵျေႃႇ မေႃပျေႃႇ မေႃသိူဝ်း မေႃလၢတ်ႈ မေႃဢုပ်ႇ မေႃယုမ်ႉ မေႃပျၢၵ်ႈၶႃႈ။ 96 69 ၼႆႉၶႃႈၼႃႇ 96 69 ၵမ်းၼႆႉ မိူဝ်ႈၵႆႈဢဝ် 96 ဢဝ် ၵမ်းၼႆႉ 97 ၼေႃႈ 97 ပေႃးၽႂ်ၶႂ်ႈၶၢႆ ပေႃးပဵၼ်ၵူၼ်းၶၢႆလၵ်ႉၽွႆးၼႃႇ လၵ်ႉၽွႆးၶႃႈၼႆႉ ၵတ်ႉႁႂ်ႈၼႆဝႃႈ ပေႃးဢမ်ႇၼၼ်ၵေႃႈ ၶၢႆၽႃႇရႃႇၼေႃႈ၊ ပေႃးဢမ်ႇၼၼ်ၵေႃႈ ၶၢႆၶူဝ်းသွင်ႇၼေႃႈ၊ ပေႃးဢမ်ႇၼၼ်ၵေႃႈ ၶၢႆၶွင်ဢၼ်ပိူၼ်ႈဝႃႈ ဢၼ်မဵဝ်းဢၼ်ၵတ်ႉတင်းလၢႆၼႆႉၼႃႇ လူဝ်ႇလႆႈမီး 97 ႁႂ်ႈ 97 79 ၼႆႉ ၶၢႆၽႃႇရႃႇ ၵႃႉၶၢႆၽႃႇရႃႇ ၵႃႉၶၢႆလၵ်ႉၽွႆး ၵႃႉၶၢႆၶူဝ်းသွင်ႇ ၸိူဝ်းၼႆႉ ၶၢႆလီၼႃႇ ၼႃႇ။ ပေႃးၽႂ်ၵေႃႉလႂ် ပႃးၸႂ်ပႃးၶေႃး ဝႃႇသၼႃႇပႃး လႄႈ ၶႂ်ႈၵႃႉၶၢႆလၵ်ႉၽွႆးၶၢႆလီ ၵႃႉၶၢႆၽႃႇရႃႇၶၢႆလီ ၵႃႉၶၢႆၶူဝ်းသွင်ႇၶၢႆလီ ၶၢႆႁၢင်ႈၶုၼ်ၽီၶုၼ်သၢင် ၶၢႆႁၢင်ႈဢၼ်ထွတ်ႈဢၼ်မျၢတ်ႈတင်းလၢႆၼၼ်ႉၼႃႇ 97 79 ၼႃႇ။ 97 79 ၼႆႉ ၶၢႆလီ။ လႅၵ်ႈပေႃးထဝ်ႈလႄႈ ယင်းလႅၵ်ႈပေႃးထဝ်ႈလႄႈ 97 79။ 97 79 ၼႆႉ ၵႃႉၶၢႆလၢၵ်ႇၽွႆး ၶၢႆၶူဝ်းသွင်ႇ ၶၢႆႁၢင်ႈ ႁၢင်ႈဢၼ်ပိူၼ်ႈဝႆႈတင်းလၢႆၼၼ်ႉၼႃႇ ႁၢင်ႈၶုၼ်ၽီၶုၼ်သၢင် ႁၢင်ႈၸၢင်ႉႁၢင်ႈမႃႉ ႁၢင်ႈပုတ်ႉထၸဝ်ႈ ၽြႃးၸဝ်ႈ ႁၢင်ႈဢၼ်တီႈပိူၼ်ႈဝႃႈၶူဝ်းသွင်ႇၼၼ်ႉၼႃႇ ၶူဝ်းသွင်ႇ ၵႃႈတႆးဝႃႈၶူဝ်းသွင်ႇၼႆၵေႃႈ ပွင်ႇၵူႈမဵဝ်းၵႂႃႇၼေႃႈ ၼၼ်ႉၼႃႇ လူဝ်ႇမီး 97 79 ၼႃႇ။ 98 ၵမ်းၼႆႉ 98 ၼေႃႈ 98 ၶႃႈ ပေႃႈမႄႈပီႈၼွင်ႉၶဝ် 98 98 ၼႆႉ လီမီးၵူႈၵေႃႉၶႃႈၼႃႇ 98 ၼႆႉ လီမီးၵူႈၵေႃႉ 98 89 ၼႆႉၼႃႇ မၼ်းပွင်ႇဝႃႈ ပိူၼ်ႈယူႇသေၼပ်ႉယမ်ၼႃႇ ပိူၼ်ႈယူႇသေၼပ်ႉယမ် မီးဢမ်းၼၢတ်ႈ မီးပႃႇရမီႇ ၼႆၶႃႈဝႃႈ။ ၵူၼ်းၼႆႉ ပေႃးႁဵတ်းၵၢၼ်သင် ပေႃးမၼ်းဢွင်ႇၼႆ ပိူၼ်ႈဝႃႈ ပႃႇရမီႇမၼ်းပႃး ၼႆၼၼ်ႉၼႃႇ။ ပေႃးမီးပႃႇရမီႇ ႁဵတ်းသင်ၵေႃႈ ဢွင်ႇၵူႈမဵဝ်း ၼႆၼၼ်ႉၼႃႇ ပိူၼ်ႈဝႃႈၵၼ်ၼႃႇ။ ပေႃးႁဵတ်းၵၢၼ်သင်ၵေႃႈယဝ်ႉ လူဝ်ႇလႆႈမီးပႃႇရမီႇ။ ပေႃးႁဵတ်းၵၢၼ်ဢွင်ႇမႃး ပိူၼ်ႈဝႃႈ ပႃႇရမီႇမၼ်းပႃးမႃး ၼႆ။ ပေႃးပဵၼ်ၸဝ်ႈမျၢတ်ႈပေႃႇၼႆၵေႃႈ ပိူၼ်ႈထပ်ႈပႃႇရမီႇမႃးႁိုဝ်ၵႃႈ ၼႆၼၼ်ႉၼႃႇ။ ၼၼ်ႉၼႃႇ ပႃႇရမီႇ ၵႂၢမ်းမၢႆတီႈပွင်ႇမၼ်း ဢထိပ်ႉပႄႇမၼ်း 98 89 ၼႆႉ မီးဢမ်းၼၢတ်ႈ မီးပႃႇရမီႇ ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ် ပိူၼ်ႈၼပ်ႉထိုဝ် ပိူၼ်ႈယူႇသေ ပိူၼ်ႈၼပ်ႉယမ်ၶႃႈ။ 98 89 ၼႆႉၶႃႈၼႃႇ လီမီးၵူႈၵေႃႉ တွင်းၸႂ်ၶႃႈ။ မၢင်ၵေႃႉထူဝ်းမႃးထၢမ်လုင်းသြႃႇ လုင်းသြႃႇ ၶႃႈၼႆႉ လၢတ်ႈထၢင်ႇပိူၼ်ႈထွမ်ႇၼႄႇ ၼၼ်ႉၼႃႇ ၵူၼ်းၸိူဝ်းၼၼ်ႉၼႃႇ ၵႂႃႇသိုဝ်ႉ 98 89 ၼႃႇ 98 89 သႂ်ႇၼႂ်းမၢႆၸၢၵ်ႈလၢတ်ႈသူၸဝ်ႈ။ ပေႃးမီး 98 89 တႄႉ ပိူၼ်ႈယုမ်ႇယမ်ၼႃႇ ႁၼ်ၸိူင်ႉၼႆၵေႃႈ ပိူၼ်ႈယုၵ်ႉမိုဝ်းဝႆႈၵမ်းလဵဝ် ယုမ်ႇယမ်ယူႇသေ ၼပ်ႉထိုဝ် ၼပ်ႉယမ် ၼႆၵမ်းလဵဝ်ၼေႃႈ။ 98 ၸဝ်ႈ ၵမ်းၼႆႉ 98 ၼႆႉ ယင်းလွတ်ႈၽေးၵွၼ်ႇၼႆႉ ၵၢင်လႂ်ၵေႃႈ လွတ်ႈၽေးဢႃႈ။ ၵမ်းၼႆႉသမ်ႉ 99 ၼႆၼေႃႈ။ 99 99 ၼႆႉ ၼွၼ်းၽၼ်မႅၼ်ႈ ၼွၼ်းၽၼ်မၢၼ်ႇၼႃႇ မီးၽြႃးလီ မီးၶူဝ်းသွင်ႇလီ မီးသႅင်လီ ယူႇၸွမ်းတႃႇသေႇၶႃႈဝႃႈ 99 ၼႆႉၶႃႈၼႃႇ 99 ၼႆႉ။ မိူဝ်ႈၼႆႉတႄႉ လၢတ်ႈတူဝ်လဵဝ်ၵေႃႈ ၵႂႃႇၸူဝ်ႈမွင်းဢေႃႈၼႆႉၼႃႇ ၵဝ်ႈလၢႆလၢႆ ၵႂႃႇၸူဝ်ႈမွင်းဢေႃႈ။ ပေႃးတၢင်ႇဝၼ်းၼၼ်ႉၵေႃႈ ထၢမ်မႃးထႅင်ႈလႄႈ လၢတ်ႈတူဝ်ပႅတ်ႇ လၢတ်ႈတူဝ်ၸဵတ်း လၢတ်ႈတူဝ်ၼိုင်ႈႁႂ်ႈၼႆၼေႃႈ။ မိူဝ်ႈၼႆႉလၢတ်ႈ ၵဝ်ႈလၢႆလၢႆ သမ်ႉပေႃးလႆႈ 1 ၸူဝ်ႈမွင်းဢေႃႈၼႆႉ။ ဢၼ်မီးယူႇတၢင်းၼႃႈၼႆႉ ဢုပ်ႇတူၺ်းၵွၼ်ႇၼႃႇ 094 934 1782 ဢၼ်ၼႆႉလီၶႃႈ။ ၵူၼ်းၵေႃႉၼႆႉလီၵႄႈ 8228 ၼႆႉၵေႃႈ မီးငိုၼ်းၼမ်ၶႃႈ။ 7887 ဢၼ်ၼႆႉပဵၼ်သထေးၶႃႈၼေႃႈ။ ဢၼ်ၼႆႉလီၶႃႈ လီၶႃႈ။ တူၺ်းထႅင်ႈၵေႃႉၶႃႈ 088 992 5947 ၼေႃႈ။ ဢၼ်ၼႆႉၵေႃႈ ၶႅမ်ႉၸႂ်ၼႆႉ 988 889 ဢၼ်ၼႆႉ ၶႃႈလုင်းသႅင်မိူင်းလီ ယၢမ်ႈလၢတ်ႈပေႃႈမႄႈပီႈၼွင်ႉၶဝ် လၢႆပွၵ်ႈ ဝႃႈ ပေႃးၽႂ်မီး 899 998 ပေႃးၼႆတႄႉ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈယဝ်ႉ။ သူဢမ်ႇလူဝ်ႇၵူဝ်ၽေးႁႃႉ မၼ်းမီးၽေးၼႃႇ။ ႁေႃႈလူတ်ႉႁေႃႈၵႃး ၵႂႃႇမႃးၸွမ်းတႃႈၸွမ်းတၢင်းၵေႃႈ လွတ်ႈၽေး၊ ၵႂႃႇဝၢၼ်ႈတႂ်ႈမိူင်းၼိူဝ်ၵေႃႈ လွတ်ႈၽေး။ ဢၼ်ပိူၼ်ႈဝႃႈ ၼမ်ႉထူမ်ႈဝႃႈ ႁိူၼ်းလူႉဝႃႈ ႁိူၼ်းပင်းဝႃႈ ၾႆးမႆႈဝႃႈ ၽေးသပ်ႉပတၽေးၼၼ်ႉ သူၸဝ်ႈလွတ်ႈလီလီ ပေႃးသူမီး 899 ၼႆၶႃႈၼႃႇ။ 899 ဢမ်ႇၼၼ်ၵေႃႈ 998 ၶႃႈ လွတ်ႈၽေးတႃႇသေႇၶႃႈၼေႃႈ။ လွတ်ႈၽေးၵူႈမဵဝ်းၶႃႈဢေႃႈ။ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈၼၼ်ႉၼႃႇ။ ၵမ်းၼႆႉသမ်ႉ 062 912 9983 ၼႆၶႃႈဝႃႈ။ ဢၼ်ၼႆႉမၼ်းမီး 12 ၶႃႈ၊ ပေႃးမီး 1221 ၼႆ ဢဝ် 8 ႁႂ်ႈၼႃႇ။ 1221 ၼႆႉ ပဵၼ်ၵူၼ်းယွင်ႇၶႃႈ၊ ၽႂ်ဢမ်ႇၶႂ်ႈယူႇၸမ်ၶႃႈၼေႃႈ၊ ဢဝ် 8 ႁႂ်ႈ။ 096 959 998 8789 ဢလူဝ်း ၶႅမ်ႉၸႃႉၶႃႈ ၶႅမ်ႉၸႃႉၶႃႈ။ 6996 ၵေႃႈ လႆႈငိုၼ်းလီ၊ 9559 ၵေႃႈ လႆႈယူႇၸွမ်း ဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶူးပႃးၸၢၼ်လင်လင် ၸဝ်ႈသြႃႇလင်လင်ၼႃႇ။ မိူၼ်ၸိူင်ႉၸဝ်ႈသြႃႇလင်ၵေႃႈ ၸဝ်ႈသြႃႇလူင်ၶဝ် ၸဝ်ႈဝၢတ်ႈတေႃႇယႂ်ႇယႂ်ႇ ၸိူဝ်းၼၼ်ႉၼႃႇ လႆႈႁဵတ်းၵၢၼ်လီ လႆႈဝႆႈ လႆႈယူႇၸမ်ၼႃႇ လႆႈဝႆႈဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၸိူဝ်းၼႆႉၶႃႈ။ 599 ၵေႃႈ လွတ်ႈၽေးၼႃႇ၊ 998 ၵေႃႈ လွတ်ႈၽေး၊ ဢၼ်ၼႆႉတႄႉ လွတ်ႈၽေးလီၼႃႇ။ ၵႂႃႇတၢင်းလႂ်ၵေႃႈ ၸႂ်ႉၼႆၶႃႈၼႃႇ၊ 998 ၼႆႉ ၸဝ်ႈလွတ်ႈၽေးတႃႇသေႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ။ ၽေးထမ်ႇမၸၢတ်ႈ သၽႃႇဝ ၽေးၵူႈမဵဝ်းၼၼ်ႉ မၼ်းမီးၽေးဢႃႉၼႃႇ၊ လွတ်ႈၽေးၵူႈမဵဝ်း၊ ၽေးမၢၵ်ႇၵွင်ႈမၢၵ်ႇၵၢင်ႇၼႃႇ၊ ၽေးဢၼ်ႇတရၢႆႇတင်းသဵင်ႈၼႆႉ လွတ်ႈၵူႈမဵဝ်းၶႃႈ။ 998 ၼႆႉၼႃႇ။ ၵမ်းၼႆႉၶႃႈ 87 89 ၼႆႉ ပဵၼ်သထေးလူင်ၶႃႈၼႆႉ။ ၵေႃႈထႅင်ႈဢိတ်း ၸဝ်ႈမီးငိုၼ်းၼမ်တႄႉၼမ်ဝႃႈၼေႃႈ။ ထႅင်ႈၵေႃႉၶႃႈၼေႃႈ၊ 089 089 402 760 ၼႆၶႃႈ။ ဢၼ်ၼႆႉမၼ်းလီၶႃႈ။ 0220 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈ။ 6776 ၼႆႉ မူၺ်ႉလူင်ၶႃႈ။ ပေႃးႁိုင်မႃးၽၢၼ် ဢမ်ႇၵိုတ်းထၢင်ႇ ယဝ်ႉၵေႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ၼႃႇ။ 60 ၼႆႉ ပိူၼ်ႈၸင်းၶႃႈ ပိူၼ်ႈၸၢၼ်ႈ ပိူၼ်ႈဢိမ်ႇပိူၼ်ႈပိူဝ်ႇၶႃႈ 60 ၼႆႉ။ ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ ဢဝ်ပႅတ်ႈႁႂ်ႈ။ 082 478 9974 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼေႃႈ။ 094 5788 514 ဢၼ်ၼႆႉၵေႃႈလီၶႃႈ။ 088 806 4910 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 06 ၵေႃႈဢမ်ႇလီ 10 ၵေႃႈဢမ်ႇလီ။ 094 932 8396 ဢၼ်ၼႆႉလႆႈၶႃႈ။ 094 719 8923 ဢၼ်ၼႆႉၵေႃႈလီၶႃႈ။ 061 843 8678 ဢၼ်ၼႆႉၵေႃႈလီၶႃႈ။ 8778 ၵေႃႈလီၼႃႇ။ 099 414 8288 ဢၼ်ၼႆႉၶႅမ်ႉၸႃႉ ဢၼ်ၼႆႉမီးငိုၼ်းၼမ်ဢိူဝ်ႈ 828 ဢၼ်ၼႆႉငိုၼ်းၼမ်ဢိူဝ်ႈ။ 085 143 5044 ၵေႃႈၸႂ်ႉလႆႈၶႃႈ မၼ်းမီးငိုၼ်းၵေႃႈ။ 094 363 5823 ဢၼ်ၼႆႉလႆႈၶႃႈ လီဢႃႈ။ 099 419 ဢၼ်ၼႆႉတူၺ်းဢဝ်ၶႃႈ တူၺ်းမႃးၵႂႃႇဝႃႈ 414 8288 ၼႆႉမီးငိုၼ်းၼမ်ၶႃႈ။ 099 ဢေႃႈ တူၺ်းဢဝ်ၶႃႈၼႆႉ 094 758 4458 ၼႆႉၵေႃႈလႆႈၶႃႈ။ 094 932 8396 ၼႆႉၵေႃႈလႆႈ။ 869 240195 ဢၼ်ၼႆႉဢမ်ႇလႆႈၶႃႈ ဢမ်ႇလီ ဢမ်ႇလီ ဢမ်ႇလီၶႃႈ။ 01 ၼႆႉဢမ်ႇလီ ပေႃးမီး 0 ၼႆႉဢမ်ႇလီၶႃႈ။ 01 02 03 04 05 06 07 ယႃႇပေၸႂ်ႉၶႃႈၼေႃႈ ဢဝ်ပႅတ်ႈႁႂ်ႈ။ 062 851 3891 ၼႃႇ။ ပေႃးမီး 1331 ၵေႃႈ ဝႆႉသတိဢိတ်းဢိူဝ်ႈၼႃႇ။ ပေႃးပဵၼ်ၵူၼ်းၸၢႆးၼႆႉၵေႃႈ ၸႂ်ႉလႆႈ၊ ပေႃးပဵၼ်မႄႈယိင်းၵေႃႈ ယႃႇပေၸႂ်ႉၼႃႇ။ 061 881 4963 ၼႃႇ။ 81 ပေႃးမီး 81 ၼႂ်းၵၢင် ၸိူင်ႉၼႆတႄႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈ။ 602 669 0260 ဢၼ်ၼၼ်ႉဢမ်ႇလီ ဢဝ်ပႅတ်ႈႁႂ်ႈ။ 602 796 8874 ဢၼ်ၼႆႉ မၼ်းမီး 76 67 ဢၼ်ၼၼ်ႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 062 851 3891 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 065 489 7899 လီၶႃႈ လီတႄႉတႄႉၼႆႉ။ 099 ဢၼ်ၼႆႉတူၺ်းဢဝ်ၶႃႈ၊ 414 8288 ၼႆႉတူၺ်းဢဝ်ၶႃႈ။ 097 990 51688 ၼႃႇ။ ၼႃႇ ပေႃးမီး 0 တႄႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 094 718 4351 ဢၼ်ၼႆႉမီး 18 ၶႃႈ ဢမ်ႇလီၶႃႈ။ 087 316 3782 ၼႃႇ၊ 7337 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ ၸၢင်ႈၺႃးၵႃးၽႃႇ လူတ်ႉၽႃႇ ၺႃးၽေး ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ၊ 7337 ၼႆႉၼႃႇ ၽေးၼမ်ၼႃႇ ဢဝ်ပႅတ်ႈႁႂ်ႈၶႃႈ။ 065 489 7899 ဢၼ်ၼႆႉလီၶႃႈၼႃႇ။ 061 757 8217 ဢၼ်ၼႆႉၵေႃႈလီၶႃႈ။ 099 882 2899 ဢၼ်ၼႆႉလီၶႃႈ။ လႄႈၵေႃႈ 89 ၸွမ်းၼႃႇ လီၵႄႈ။ 081 668 5081 ဢၼ်ၼႆႉ 81 81 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0945771532 9 ဢၼ်ၼၼ်ႉလီၶႃႈ လီၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ဢုပ်ႇၵၼ်လၢတ်ႈတေႃႇၵၼ် မိူဝ်ႈၼႆႉၵေႃႈ ယၢမ်း 1 ၸူဝ်ႈမူင်းတဵမ်ယဝ်ႉၶႃႈ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈၼေႃႈ။ ယွၼ်းလိုဝ်ႈယွၼ်းၵၼ်ၼႆႉၵွၼ်ႇ ပေႃးဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၼႃႇ မီးၶၢဝ်းယၢမ်း တူဝ်တၼ်းၵေႃႈ တေဢွၵ်ႇမႃး တူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈၼႃႈ။ ၵူႈၵေႃႉၶႃႈၼႃႈ မိူဝ်ႈၽုၵ်ႈၵႂႃႇထၢမ်ထႅင်ႈၶႃႈၼေႃႈ။ 0942710340 ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႈ။ 0993911966 ဢၼ်ၼႆႉလႄႈလီၶႃႈ။ 0626690260 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။